မိူဝ်ႈလဵဝ်ၼႆႉ ဢမ်ႇၸႂ်ႈၵွမ်ႉၵႃႈတေလႆႈတိုၵ်းၵမ်ႇပူးတီးယႃးၵူၺ်းၼေႃႈ လႆႈတိုၵ်းသိုၵ်းၶၢပ်ႈတၢင်ႇၼေႃႈ။ မိူဝ်ႈလဵဝ်ၼႆႉ ၵမ်ႇပူးတီးယႃးၶဝ်ၼႆႉ ထႅမ်တီႈလဵဝ် ငိုၼ်းၵႂႃႇသိုဝ်ႉၶိူင်ႈမိၼ် ထႅမ်တီႈလဵဝ် ငိုၼ်းၵႂႃႇၸႂ်ႉသိုၵ်းတေႃႇသူႈမဵဝ်းလဵဝ်ၼႆႉ ၶဝ်ဢဝ်ငိုၼ်းၶဝ်သုၼ်ႇၼိုင်ႈၼႆႉ ၵႂႃႇၸၢင်ႈၽၢႆႇမိုဝ်းလီ ၽၢႆႇမိုဝ်းမႅၼ်ႈ ၽၢႆႇဝၢင်းၽႅၼ်တူၼ်းၼေႃႈ ၵႂႃႇၸၢင်ႈၵူၼ်းရတ်ႉသျႃး ၵႂႃႇၸၢင်ႈၵူၼ်းဢမေႇရိၵၢၼ်ႇ မိူင်းလႂ်ၵေႃႈယဝ်ႉ တီႈၽွမ်ႉ တီႈဢၼ်မီးဝႆႉသိုၵ်းၶၢပ်ႈတၢင်ႇ ဝႃႈတေပဵၼ်မိူင်းၶႄႇၵေႃႈယဝ်ႉ မိူင်းရတ်ႉသျႃး ဢၼ်တေမီးဝႆႉသိုၵ်းၶၢပ်ႈတၢင်ႇၼႆႉ တေမီးဝႆႉသၢမ်မိူင်းယႂ်ႇယႂ်ႇၼေႃႈ။ ၼိုင်ႈၼႆႉမိူင်းၶႄႇ သွင်ၼႆႉရတ်ႉသျႃး သၢမ်မႃးၼႆႉဢမေႇရိၵၢၼ်ႇၼေႃႈ။ ဢၼ်ငိၼ်းၶၢဝ်ႇဝႃႈ ၶဝ်ႈမႃးၸွႆႈၵမ်ႇပူးတီးယႃးသေ ၸႂ်ႉတရူၼ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်သိုၵ်းဢမေႇရိၵၢၼ်ႇၼေႃႈ။ သိုၵ်းဢမေႇရိၵၢၼ်ႇၼႆႉ ဢမ်ႇၸႂ်ႈဝႃႈပဵၼ်သိုၵ်းဢၼ်တိုၵ်ႉယူႇၼႂ်းလူင်ပွင်ၸိုင်ႈၶႃႈၼႃႇ၊ ပဵၼ်သိုၵ်းဢၼ်ယူႇၼႂ်းၼႃႈၵၢၼ်သိုၵ်းဢမေႇရိၵၢၼ်ႇၸႂ်ႈ။ ၵူၺ်းၵႃႈ မၼ်းပဵၼ်သိုၵ်းတီႈၶဝ်ပေႃးၵႂႃႇယဝ်ႉ ၶဝ်ၶိုၼ်းၵႂႃႇၶဝ်ႈၼႂ်းၵုမ်ႇပၼီႇႁပ်ႉၸၢင်ႈ။ ၵမ်းၼႆႉ သိုၵ်းၸိူဝ်းၼႆႉ ၽၢႆႇတၢင်းမိူင်းဢမေႇရိၵၢၼ်ႇၶဝ်ၼႆႉ ၶဝ်ပၼ်ဝႆႉလွတ်ႈလႅဝ်း တွၼ်ႈတႃႇသိုၵ်းၵေႃႉၼၼ်ႉ တေမီးၵၢၼ်ႁဵတ်း၊ တွၼ်ႈတႃႇသိုၵ်းၵေႃႉပေႃးၵၢၼ်ၵႂႃႇယဝ်ႉ တေမီးလၢႆးလႆႈ။ ၵမ်းၼႆႉၵေႃႈ တင်ႈၶိုၼ်ႈမႃးၵုမ်ႇပၼီႇၼႃႇ၊ ၽႂ်ၶႂ်ႈၵႂႃႇပဵၼ်လုၵ်ႈၸၢင်ႈၼႃႇ မိူၼ်ၸိူင်ႉၼင်ႇ သိုၵ်းပေႃးသိုၵ်းၵႂႃႇၼႆႉ ၸိူင်ႉၼႆ ၵႂႃႇၶဝ်ႈႁဵတ်းပဵၼ်သိုၵ်းၶၢပ်ႈတၢင်ႇၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၶွင်ၵုမ်ႇပၼီႇၵေႃႈ တေၸၢင်ႈဝႃႈ ၼိုင်ႈၵေႃႉၼႆႉ ၵႃႈႁိုဝ်။ ၵမ်းၼႆႉ ပေႃးၵႂႃႇတိုၵ်း မိူၼ်ၸိူင်ႉၼင်ႇ မႃးတိုၵ်းမိူင်းၵမ်ႇပူးတီးယႃး ၶဝ်တေတေႃႇလွင်းတေႃႇလူင်ပွင်ၸိုင်ႈၵမ်ႇပူးတီးယႃး။ ဢၼ်ၼႆႉ ၸဝ်ႈၶွင်ၵုမ်ႇပၼီႇႁပ်ႉၸၢင်ႈၼၼ်ႉ တေတေႃႇလွင်းတေႃႇလူင်ပွင်ၸိုင်ႈၵမ်ႇပူးတီးယႃး တေႃႇလွင်းတေႃႇႁုၼ်းသဵၼ်ႇၼၼ်ႉၶႃႈၼေႃႈ ဝႃႈ ပၢင်တိုၵ်းၼႆႉ တေလႆႈၸႂ်ႉလၢႆဝၼ်း ယဝ်ႉၵေႃႈ ၵႃႈၶၼ်ငိုၼ်းၼႆႉ တေလႆႈမႅၼ်ႈၵႃႈႁိုဝ်။ ပွင်ႇဝႃႈ ၵႃႈၶၼ်မၼ်းသုင်တႄႉတႄႉၶႃႈ ၵူၼ်းဢၼ်ၵႂႃႇႁဵတ်းသိုၵ်းၶၢပ်ႈတၢင်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈသင်ၼႆ တေလႆႈပဵၼ်ၵူၼ်းတီႈဢၼ်ၶျမ်းၼၢၼ်းၼေႃႈ ဢၼ်လူင်ႉလႅၼ်ႇၼႆႉၶႃႈၼေႃႈ ပဵၼ်ၵူၼ်းတီႈဢၼ်လူင်ႉလႅၼ်ႇ ၼႂ်းၵၢၼ်တေႃႇသူႈ ၼႂ်းၵၢၼ်တိုၵ်း။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၵမ်ႇပူးတီးယႃးၵေႃႈ ၵႂႃႇၸၢင်ႈမႃးယဝ်ႉၼႃႇ ၵႂႃႇၸၢင်ႈမႃးယဝ်ႉ။ မိူဝ်ႈလဵဝ်ၼႆႉ မႃးယူႇၼႂ်းမိူင်းၵမ်ႇပူးတီးယႃး တႃႇတေတိုၵ်းတေႃႇထႆးၼႆႉၼႃႇ။ မိူဝ်ႈလဵဝ်ၼႆႉ ထႆးၼႆႉ ပဵၼ်ဢၼ်မႆႈၸႂ်ဝႆႉယူႇ တႄႉတႄႉဝႃႈဝႃႈၶႃႈၼေႃႈ ပဵၼ်ဢၼ်မႆႈၸႂ်ဝႆႉယူႇ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ၽၢႆႇတၢင်းမႃႇလေးသျႃးၼေႃႈ လႅပ်ႈတေပၼ်ႁႅင်းၸုမ်းၽၢႆႇ BRN ၼေႃႈ။ BRN ၶဝ် ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၼႂ်းမိူင်းထႆး ဢၼ်ယူႇသၢမ်ၸင်ႇဝတ်ႇၶၢႆးလႅၼ်းပၢၵ်ႈတႂ်ႈၼၼ်ႉၵေႃႈ ယွၼ်းတီႈၽွင်းငမ်းတူဝ်ၵဝ်ႇၼႃႇ။ ၼႂ်းၶၢဝ်းယၢမ်းလဵဝ်ၼႆႉ မၼ်းလႆႈဝႃႈ မၼ်းၵိုင်ႉၵၢင်ႉမႃး မႅၼ်ႈၶၢဝ်းယၢမ်းလဵဝ်ၵၼ်လီလီၼေႃႈ။ တၢင်းၽၢႆႇ BRN ၶဝ်တူၵ်းယွၼ်း ဢၼ်တႄႉတႄႉမၼ်းၼႆႉ ၶဝ်တူၵ်းယွၼ်းမႃးႁိုင်ၼႃႇယဝ်ႉၵေႃႈ ဢၼ်ၸႂ်ႈၼႆႉၼႃႇ။ ၶဝ်ၶႂ်ႈတင်ႈရတ်ႉပႃႇတၼီးၼေႃႈ ၶဝ်ၶႂ်ႈတင်ႈၸိုင်ႈမိူင်းႁင်းၵူၺ်းၶဝ် တီႈၽွင်းငမ်းတူဝ်ၵဝ်ႇၶဝ်။ မိူဝ်ႈလဵဝ်ၼႆႉ ၶဝ်ၵေႃႈတူၵ်းယွၼ်းၼႃႇ ဢွၵ်ႇမႃးတူၵ်းယွၼ်းယဝ်ႉ။ ၵမ်းၼႆႉ လူင်ပွင်ၸိုင်ႈထႆးၵေႃႈ သမ်ႉဢမ်ႇမီးဢႃႇၼႃႇ တႃႇတေၵႂႃႇဢုပ်ႇသင်တင်း BRN ၶဝ်ၼေႃႈ။ BRN ၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉမိူင်းထႆး မီးယူႇၸုမ်းၼိုင်ႈ ဢၼ်ယူႇဝႆႉသၢမ်ၸႄႈတွၼ်ႈ တၢင်းၸၢၼ်းၶွင်မိူင်းထႆးၶႃႈၼေႃႈ၊ ႁွင်ႉဝႃႈ သၢမ်ၸင်ႇဝတ်ႇၶၢႆးလႅၼ်းၽၢၵ်ႈတႂ်ႈၶႃႈၼေႃႈ။ တီႈၼၼ်ႈၵေႃႈ တၢင်းပုၼ်ႉၵေႃႈ သမ်ႉယွၼ်း တီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇၼေႃႈ။ ၵမ်းၼႆႉ မႃးတူၺ်းၽၢႆႇတၢင်းမၢၼ်ႈၼႃႇ၊ မၢၼ်ႈလႄႈ ၵမ်ႇပူးတီးယႃးၼႆႉ ပဵၼ်ဢူၺ်းလီၵၼ်။ ၵမ်းၼႆႉ ပၢင်တိုၵ်းၸွမ်းလႅၼ်လိၼ်ထႆးလႄႈ ယၢင်းၼေႃႈ၊ ဢၼ်ၼႆႉၵေႃႈ ပဵၼ်ပၢင်တိုၵ်းယႂ်ႇၵၼ်။ မၢၼ်ႈၵေႃႈ တိုၵ်းၶၢဝ်းႁႅင်း ယဝ်ႉၵေႃႈ လူတ်ႈမႃးၼႂ်းမိူင်းထႆးၼႆႉ လူတ်ႈမႃးထႅင်ႈယဝ်ႉ၊ မိူဝ်ႈဝႃးၵေႃႈ လူတ်ႈမႃးထႅင်ႈ မၢၵ်ႇၵွင်ႈၶဝ်ၼႃႇ။ ၵမ်းၼႆႉ ထႆးၵေႃႈ ၶိုၼ်းယိုဝ်းၵွင်ႈလူင်ၼႆႉလွၵ်ႇၼႃႇ၊ ယိုဝ်းၵွင်ႈလူင်ၼႆႉ ပၼ်ၽၢင်ႉၽၢႆႇသိုၵ်းမၢၼ်ႈဝႃႈ သူယိုဝ်းမၢၵ်ႇၶဝ်ႈမိူင်းႁဝ်းဢိူဝ်ႈ။ ၵမ်းၼႆႉ သင်ဝႃႈ ဝၼ်းလီၶိုၼ်းလီ မၢၼ်ႈၼႆႉ ဢမ်ႇထွမ်ႇသေ မၢၼ်ႈၼႆႉ သိုပ်ႇတိုၵ်းၶဝ်ႈမႃးၼႂ်းမိူင်းထႆးၼႆႉ ထႆးတေလႆႈပိုတ်ႇပၢင်တိုၵ်းတေႃႇမၢၼ်ႈထႅင်ႈၼႃႇ။ ပေႃးထႆးတေလႆႈပိုတ်ႇပၢင်တိုၵ်းတေႃႇမၢၼ်ႈထႅင်ႈ မၢၼ်ႈလႄႈ ၵမ်ႇပူးတီးယႃးၼၼ်ႉ တေမႃးယိပ်းမိုဝ်းၵၼ်ၼႂ်းမိူင်းထႆးထႅင်ႈ။ ဢၼ်ၼႆႉၵေႃႈ တေပဵၼ်ပၼ်ႁႃဢၼ်ယႂ်ႇ ၼႂ်းၶၢဝ်းယၢမ်း တီႈဢၼ်မိူင်းထႆး ဢမ်ႇမီးလူင်ပွင်ၸိုင်ႈ ဢႃႇၼႃႇတဵမ်ၼေႃႈ၊ ပဵၼ်လူင်ပွင်ၸိုင်ႈ ႁၵ်ႉသႃၵၢၼ်ဝႆႉၸူဝ်ႈၶၢဝ်း တေလႆႈႁွင်ႉဝႃႈ မၢၵ်ႇႁႅင်ႈတၢင်ၽေးၼေႃႈ။ ႁဝ်းမီးၽေးဢၼ်ၶူမ်မၼ်းၵေႃႈ ႁဝ်းမၢၵ်ႇႁႅင်ႈတႅၼ်းတၢင်ဝႆႉၸူဝ်ႈၶၢဝ်း မွၵ်ႈၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ၸင်ႇဝႃႈ မိူင်းထႆးၶဝ် လႆႈဝႃႈပဵၼ်ပၼ်ႁႃဢၼ်ယႂ်ႇလူင်ဝႆႉၼေႃႈ။ ၼင်ႇဝႃႈၼႆ ပေႃးႁဵတ်းၸိူင်ႉၼၼ်လႄႈ ပေႃးသိုၵ်းထႆးၶဝ်ႁၼ်ဝႃႈ ဢေႃႈ ငဝ်းလၢႆးဢၼ်ၼၼ်ႉလႄႈ မၼ်းတေႁဵတ်းႁႂ်ႈမိူင်းထႆးၼႆႉ သေပဵပ်ႇၼေႃႈ။ ႁဝ်းဝႃႈ သုမ်းပုၼ်ႈ ၽူႈၶဵၼ်ၼႂ်းလုၵ်ႈလၢမ်းၵူႈၽၢႆႇၼႆႉ လူင်ပွင်ၸိုင်ႈႁဝ်းသမ်ႉ ဢမ်ႇမီးဢႃႇၼႃႇတဵမ်ၼႆ ႁဝ်းလူဝ်ႇယိုတ်းမိူင်းၼႃႇ ယိုတ်းဢႃႇၼႃႇတီႈၽၢႆႇၵၢၼ်မိူင်းၶဝ် ယိုတ်းဢႃႇၼႃႇၽၢႆႇတီႈပႃႇတီႇၵၢၼ်မိူင်းၶဝ်သေလႄႈ မႃးတႅင်ႇတင်ႈၵူၼ်းတူဝ်ၵဝ်ႇၼႆႉ ၶဝ်ႈမႃးယူႇၼႂ်းၵြသူင်ၼၼ်ႉၵြသူင်ၼႆႉ။ ၵြသူင်ၼႆႉ မၢႆထိုင်ဝႃႈ ၼႃႈတီႈၽၢႆႇၼႃႈတီႈမၼ်းၼေႃႈ ပုၼ်ႈၽွၼ်းၵေႃႉလႂ်တေႁပ်ႉဢၼ်လႂ် သိုၵ်းၸိူဝ်းၼႆႉၵေႃႈ ၸင်ႇၶဝ်ႈမႃးယိုတ်းဢႃႇၼႃႇၼေႃႈ။ ႁဵတ်းၼႆ ပေႃးဝႃႈၵၢၼ်မိူင်းၼႆႉ မိူဝ်ႈလဵဝ်ၼႆႉ မၼ်းမႅၼ်ႈၼႂ်းၽၢႆႇၶဝ်လူး ပႃႇတီႇၽူႅမ်ၸႂ်ထႆး ႁူၺ်းႁႃၵူၼ်းဢၼ်တီႈၽွမ်ႉတေလႆႈႁဵတ်းၵေႃႉမၼ်း ဢဝ်မႃး ၶဝ်ႈမႃးယူႇၼႂ်းမၼ်းၼေႃႈ။ ဢိုၼ်ဢဝ်တႅၼ်းၽွင်းတၢင်ႇ ဢိုၼ်ဢဝ်တႅၼ်းၽွင်းဝႆႉလၢႆပႃႇတီႇ ၶဝ်ႈမႃးယူႇၼႂ်းပႃႇတီႇၶွင်မၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ထႅင်ႈၶုၼ်ထမ်ႇမၼၢတ်ႈၼေႃႈ ဢၼ်ၼၼ်ႉသမ်ႉပဵၼ်ပႃႇတီႇၵႃႉထမ်းၼႆၶႃႈၼေႃႈ ႁတ်းႁဵတ်းၼႆၶႃႈ ၵႂၢမ်းတႆးၼႆႉၼေႃႈ ပႃႇတီႇႁတ်းႁဵတ်းႁတ်းသၢင်ႈၼႆၶႃႈဝႃႈၼႃႇ။ သိုပ်ႇပႃႇတီႇၵေႃႈ ၼႃႇ။ ၵမ်းၼႆႉ ပေႃးႁဵတ်းၼၼ်ၼႃႇၼႆ ပေႃးဝႃႈပႃႇတီႇၼႆႉသမ်ႉ ပေႃးယဝ်ႉ သူၼ်းၼိုင်ႈ ၽၢႆႇၼိုင်ႈ ၽၢႆႇၼိုင်ႈ ယဝ်ႉၽၢႆႇၼိုင်ႈ ၶိုၼ်းၵႂႃႇႁူမ်ႈ ၸွမ်ၽွင်းလူင်ဢၼုထိၼ်း ၼေႃႈ။ ၵမ်းၼႆႉ ဢၼ်ၸွမ်ၽွင်းလူင်ဢၼုထိၼ်း ယုပ်ႈသၽႃးပုပ်ႉၼႆ ပွင်ႇဝႃႈ ပႃႇတီႇၵၢၼ်မိူင်းၸိူဝ်းၼႆႉၵေႃႈ ဢမ်ႇၶဝ်ႈၵၼ်ၼေႃႈ ၼႃႇ။ မိူၼ်ၸိူင်ႉၼင်ႇ ၽိူဝ်ႇထႆး ၵပ်း ပရႃႉၸႃႇၸူၼ်းၵေႃႈ ပႃႇတီႇပရႃႉၸႃႇၸူၼ်းၵေႃႈ ဢမ်ႇမိူၼ်ၵၼ် ဢမ်ႇမႅၼ်ႈၵၼ်။ ပႃႇတီႇပရႃႉၸႃႇၸူၼ်းၼႆႉ ပႃႇတီႇဢၼုထိၼ်းၵေႃႈ ဢမ်ႇမႅၼ်ႈၵၼ် ပႃႇတီႇၽုမ်ႇၸႂ်ထႆးၵၼ်ၼေႃႈ။ ၵမ်းၼႆႉ ပႃႇတီႇၽုမ်ႇၸႂ်ထႆးလႄႈ ပႃႇတီႇၽိူဝ်ႇထႆးၵေႃႈ ဢမ်ႇမႅၼ်ႈၵၼ်။ ပဵၼ်ၵႂႃႇသီႇၵူၵ်းဢေႃႈ ၵမ်းၼႆႉ ပဵၼ်ၵႂႃႇသီႇၽၢႆႇၼႃႇ။ ပႃႇတီႇဢၼ်ယႂ်ႇယႂ်ႇၼႆႉ တေမီးယူႇသီႇပႃႇတီႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၵမ်းၼႆႉ ဢၼ်ၶိုၼ်းၽုတ်းပေႃႇမႃးထႅင်ႈၵေႃႈ ပဵၼ်ပႃႇတီႇပရႃႉၸႃႇထိပတ်ႉ ဢၼ်ၼၼ်ႉတႄႉ ပႆႇပေႃးၵႂ်ႈတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တွင်းဝႃႈ ၵမ်းၼႆႉ မိူင်းထႆးၼႆႉ ပၢင်တိုၵ်းၵေႃႈ ၵိူတ်ႇၶိုၼ်ႈၼေႃႈ၊ ၽူႈလုၵ်ႉလၢမ်းၵေႃႈ လုၵ်ႉလၢမ်းၵူႈၽၢႆႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ သမ်ႉတေၶိုၼ်ႈၶွၼ်ႇမိူင်းထႆး ၶွၼ်ႇ မိူၼ်ၸိူင်ႉဝႃႈ ၽႃႇသီႇၼၼ်ႉၼေႃႈ လၢႆးလၢႆးၵၢၼ်ၵႃႉၶၢႆၼၼ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၸိူင်ႉၼႆ ဝႃႈပႃႇတီႇၵၢၼ်မိူင်း ၵုမ်ႇမီး ၵုမ်ႇႁိမ်ဢႃႇၼႃႇၵၼ်ၼၼ်ႉၵေႃႈ ၶဝ်ႈတၢင်းသိုၵ်းၶႃႈ။ ၵမ်းၼႆႉ ၵူၼ်းမိူင်းၵေႃႈ ႁၼ်ဝႃႈ ဢႃႈ ထုၵ်ႇလီၶိုၼ်ႈမႃးယိုတ်းဢမ်းၼၢတ်ႈယဝ်ႉၼႆ ပေႃးၵူၼ်းမိူင်းၶိုၼ်ႈမႃး တင်းၼမ်တင်းလၢႆ ပၼ်ႁႅင်းသိုၵ်းၼႆ သိုၵ်းၵေႃႈ ၸၢင်ႈမႃးယိုတ်းဢမ်းၼၢတ်ႈၼေႃႈ။ ယွၼ်ႉပိူဝ်ႈ ၵူၼ်းမိူင်းၵေႃႈ တေမီးယူႇသွင်ၽၢႆႇ၊ မၢင်ၽၢႆႇၵေႃႈ ၵျိူၵ်ႈတီႇမူဝ်ႇၶရေႇသီႇ၊ မၢင်ၽၢႆႇၵေႃႈ ၵျိူၵ်ႈၽၢႆႇသိုၵ်းၼေႃႈ။ မိူၼ်ၸိူင်ႉတႆးၼၼ်ႉၶႃႈၼႃႇ၊ ပႃႇတီႇၼႆႉ မၼ်းပွင်ႇသင် မၼ်းႁဵတ်းသင်၊ မီးသိုၵ်းၵေႃႈ ဢၼ်ၵႅတ်ႇၶႄဝၢၼ်ႈမိူင်းၼႆႉ ဢွၼ်ၵၼ်ၵႂႃႇပၼ်ႁႅင်းသိုၵ်းၵေႃႈ ၼမ်လူၺ်ႈၶႃႈၼႃႇ။ မၢင်ၵေႃႉဝႃႈ သိုၵ်းၼႆႉ မၼ်းႁဵတ်းသင် ၵဵပ်းၵိၼ်ၶွၼ်ႇၼႆႉ ဢဝ်လုၵ်ႈဢွၼ်ႇ ႁဵတ်းသိုၵ်းလၢႆလၢႆ ပဵၼ်ၶႃႈလိပ်းၶဝ်ၵေႃႈ ၵႂႃႇပၼ်ႁႅင်းပႃႇတီႇ ႁဵတ်းၼႆ။ ၵမ်းလိုၼ်းသုတ်းမႃးတႄႉ ဢမ်ႇဝႃႈၵေႃႉၵႂႃႇပၼ်ႁႅင်းပႃႇတီႇၵေႃႈယဝ်ႉ ဢမ်ႇဝႃႈၵေႃႉၵႂႃႇပၼ်ႁႅင်းသိုၵ်းၵေႃႈယဝ်ႉ ပဵၼ်ယိူဝ်ႇၵၢၼ်မိူင်းၵူၺ်းၼေႃႈ။ ၼၼ်ႉ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၼႂ်းမိူင်းထႆးၼႆႉၵေႃႈ တူၵ်းလၢႆးၼၼ်ႉၼေႃႈ တူၵ်းလွၵ်းၼၼ်ႉ။ ဢၼ်ၼႆႉၵေႃႈ ပဵၼ်ဢၼ်တီႈ တၢင်းမိူင်းထႆးၶဝ် မႆႈၸႂ်ဝႆႉယူႇတႄႉတႄႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ပၢင်တိုၵ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း တႃႇတေယဝ်ႉလႆႈၼႆႉ တိုၵ်ႉတေၵိုတ်းၵႆယူႇၼေႃႈ။ ယွၼ်ႉပိူဝ်ႈ ပဝ်ႉမၢႆၶွင်ထႆးၼၼ်ႉ ဢၼ်ႁဵတ်းႁႂ်ႈၵမ်ႇပူးၶျႃးၼႆႉ မူတ်းသၽၢပ်ႈၼႃႇ။ မူတ်းသၽၢပ်ႈၼႆႉ မၢႆထိုင်ဝႃႈ မူတ်းႁႅင်း မူတ်းႁႅင်းၼႂ်းၵၢၼ်တေႃႇသူႈဝၼ်းတၢင်းၼႃႈ။ ဢမ်ႇဝႃႈၶိူင်ႈၵွင်ႈလူင်ၶဝ် တီႈၶဝ်မီးၼေႃႈ လႅင်ႇလၢႆးလႆႈတီႈၶဝ်မီး လုၵ်ႉတီႈလႂ်မႃးၼႆ ထႆးၼႆႉ ၸွမ်းယႃႉပႅတ်ႈတီႈၼၼ်ႈၼႃႇ။ ယဝ်ႉၵေႃႈ ႁႂ်ႈၵမ်ႇပူးၶျႃးၼႆႉ မီးတၢင်းလိူၵ်ႈသေ ႁႂ်ႈမႃးဢုပ်ႇတေႃႇထႆး၊ ပေႃးဢုပ်ႇပေႃးၵေႃႈ ႁႂ်ႈႁဵတ်းၸွမ်း။ ဢၼ်ၼႆႉ ထႆးၼႆႉ တင်ႈဝႆႉပဝ်ႉမၢႆသုင်သုတ်းၸိူင်ႉၼႆ။ ၵမ်းၼႆႉ ထႅင်ႈတၢင်းၼိုင်ႈ ထႆးၵေႃႈ မိူဝ်ႈလဵဝ်ၼႆႉ မီးတၢင်းပၢႆးဝူၼ်ႉ တႃႇတေပိၵ်ႉဢၢဝ်ႇထႆးၶႃႈၼေႃႈ။ ဢၢဝ်ႇထႆးၼႆႉ မၢႆထိုင်ဝႃႈ ၼမ်ႉပၢင်ႇလၢႆႇဢၢဝ်ႇထႆးၼႃႇၶႃႈၼေႃႈ၊ ၸိုဝ်ႈမၼ်းႁွင်ႉဝႃႈ ဢၢဝ်ႇထႆး။ ၼမ်ႉပၢင်ႇလၢႆႇတီႈၼႆႈၼႆႉ မၼ်းပဵၼ်သဵၼ်ႈတၢင်းၵၢၼ်တေႃႉသူင်ႇတၢင်းႁိူဝ်း မၼ်းဝႃႈတေပဵၼ်သိင်ႇၵပူဝ်ႇၼႆႉ ဝႃႈတၢင်ႇမိူင်းၼႆႉ ဢၼ်တေလႅၼ်ႈလတ်းၽၢၼ်ႇၼႃႇၶႃႈၼေႃႈ၊ တေၶဝ်ႈၵႂႃႇၸူးၶမဵၼ်ၼႃႇ။ ပေႃးဝႃႈထႆးပိၵ်ႉၵၼ်ၼႆပုပ်ႉၼႆ မိူၼ်ၸိူင်ႉၼင်ႇ တၢင်ႇမိူင်းၵေႃႈ တေဢမ်ႇၸၢင်ႈဢဝ်ၼမ်ႉမၼ်းမႃးၶၢႆပၼ်ၵမ်ႇပူးၶျႃးၼေႃႈ၊ ထႆးၼႆႉၵေႃႈ တေဢမ်ႇၸၢင်ႈဢဝ်ၼမ်ႉမၼ်းၶၢႆပၼ်ၵမ်ႇပူးၶျႃး။ ယွၼ်ႉပိူဝ်ႈၸိူင်ႉၼၼ် ၵမ်ႇပူးၶျႃးၵေႃႈ တေဢမ်ႇမီးၼမ်ႉမၼ်း တႃႇတေတေႃႇသူႈၼေႃႈ၊ တႃႇတေတေႃႉတၢင်ႇၵူၼ်းၼႆႉ ၵမ်းၼႆႉ တႃႇတေၸႂ်ႉၼႂ်းၵၢၼ်သိုၵ်းၼႆႉ ၼႃႇ မၼ်းတေလႆႈၸႂ်ႉၼမ်ႉမၼ်းၶႃႈလူးၼေႃႈ၊ တေႃႉတၢင်ႇႁႅင်းသိုၵ်းၼႆႉ တေႃႉတၢင်ႇမၢၵ်ႇၶဝ်ႈတဝ်ႈၼမ်ႉၼႆႉ မၼ်းတေလႆႈၸႂ်ႉၼမ်ႉမၼ်း။ တႄႇဝႃႈ ထႆးၼႆႉၵေႃႈ တေႁႃလွၵ်းလၢႆး ပိၵ်ႉဢၢဝ်ႇထႆးထႅင်ႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ပၼ်ႁႃယႂ်ႇလူင် တၢင်းႁိူဝ်းၼေႃႈ။ ၵမ်းၼႆႉတႄႉ ပေႃးႁဝ်းၶႃႈမႃးတူၺ်းၼႆႉ ပေႃးႁဵတ်းၸိူင်ႉၼၼ်ၼႆႉ ပွင်ႇဝႃႈ ပၢင်တိုၵ်းၼၼ်ႉ မၼ်းတေၶဵမ်ႈၶူၼ်ႈ မၼ်းတေႁုၵ်ႉႁၢႆႉၶိုၼ်ႈၼႃႇ မၼ်းတေႁႅင်းၶိုၼ်ႈ ၵူႈဝၼ်းၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တၢင်းငဝ်းလၢႆး တီႈမိူင်းထႆးၼႆႉ ႁဵတ်းႁိုဝ်ၼႆ ၵူၼ်းမိူင်းထႆးၵေႃႈ တင်ႈၵႂၢမ်းထၢမ်ၵႂၢမ်းၼမ် တင်းၼမ်ၶႃႈၼေႃႈ။ ႁဵတ်းႁိုဝ် ၸွမ်ၽွင်းလူင်ဢၼုထိၼ်းၼႆႉ မႃးယႃႉပႅတ်ႈလူင်ပွင်ၸိုင်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ် တင်းတီႈလိူၵ်ႈတင်ႈသမ်ႉပႆႇလႆႈၼႆႉ မၼ်းၵေႃႈတိုၼ်းလၢတ်ႈဝႆႉၶႃႈၼႃႇ။ ပေႃးဝႃႈမၼ်းယႃႉပႅတ်ႈလူင်ပွင်ၸိုင်ႈ မၼ်းၵေႃႈတေလႆႈသိုပ်ႇၶူပ်ႇၵၼ် ၵႄႈၶႆပၵ်းပိူင်လၵ်းမိူင်း ပၵ်းပိူင်လၵ်းမိူင်းသုင်သုတ်းၼေႃႈ ၶွင်ဝႃႈ ၵူတ်ႇမၢႆရတ်ႉထထမ်ႇမၼုၼ်းၼႃႇၼေႃႈ။ ၵူၺ်းၵႃႈ ၸွမ်ၽွင်းလူင်ဢၼုထိၼ်းလႄႈ ၽၢႆႇသၽႃးသုင်ၼႆႉ ၶဝ်သမ်ႉႁူမ်ႈမိုဝ်းၵၼ်ၼေႃႈ။ သဝ လႄႈ ၽၢႆႇၸွမ်ၽွင်းလူင်ဢၼုထိၼ်းၼၼ်ႉ ပဵၼ်ၶဝ်ႁူမ်ႈမိုဝ်းၵၼ်။ ၵမ်းၼႆႉ ပေႃးဝႃႈ ၵႄႈပၵ်းပိူင်လၵ်းမိူင်းသုင်သုတ်းၼႆႉ လူဝ်ႇလႆႈ ၼႂ်းသၢမ်ပုၼ်ႈၼႆႉ လူဝ်ႇလႆႈမီး သဝ ၼႆႉ ၼိုင်ႈပုၼ်ႈၼႃႇ။ ၵမ်းၼႆႉ ပေႃးဝႃႈ သဝ ၽၢႆႇလူင်ပွင်ၸိုင်ႈ မႃးႁူမ်ႈမိုဝ်းၵၼ်ၼႆႉ တႃႇတေၵႄႈပၵ်းပိူင်လၵ်းမိူင်းၼၼ်ႉ ၵႄႈလႆႈ။ မၼ်းၶႂ်ႈၵႂႃႇၼႅဝ်းတၢင်းပၵ်းပိူင်လၵ်းမိူင်း 2008 ၶွင်မိူင်းႁဝ်းၶႃႈၼႆႉၼႃႇ။ ပၵ်းပိူင်လၵ်းမိူင်း 2008 မိူင်းႁဝ်းၼႆႉ ယုၵ်ႉတင်းတိၼ်တင်းမိုဝ်း ၵႂႃႇၵႄႈၵေႃႈ ပႆႇပေႉမၼ်းၼႃႇ ယွၼ်ႉမၼ်း တေလႆႈၼမ်လိူဝ်သေ 75 ပုၼ်ႈၶႃႈၼေႃႈ။ ၼႂ်းႁူဝ်ပၢၵ်ႇၼႆႉ တေလႆႈၼမ်လိူဝ် 75 ၶိုၼ်ႈၼိူဝ်ၼေႃႈ။ ၶွင်မၢၼ်ႈၼႆႉ တႃႇ 25 ပုၼ်ႈၼႆႉ မၼ်းလူဝ်ႇလႆႈမီးလိူၵ်ႈတင်ႈၼႃႇ၊ မၼ်းမီးၵူၼ်းဝႆႉၼႂ်းၵမ်မိုဝ်းမၼ်းယဝ်ႉ ဢၼ်တႃႇတေၶဵင်ႇတႃႉၵၼ်ၼၼ်ႉၼႃႇ။ တႃႇ 25 ပုၼ်ႈ မၼ်းၵေႃႈၶႂ်ႈမွၵ်ႈ 250 ဢွၵ်ႇမႃးယဝ်ႉၶႃႈၼႃႇ မၼ်းတႅၵ်ႈဝႆႉၼႃႇ။ ၵမ်းၼႆႉ ပေႃးၼၼ်ၼႆ မၼ်းၶႂ်ႈၵႂႃႇၼႅဝ်းတၢင်းလဵဝ် တေႃႇႁႂ်ႈၵူၼ်းပႃႇတီႇၵၢၼ်မိူင်းၶဝ် တေႃႇႁႂ်ႈၸၢဝ်းၶိူဝ်းၶဝ် ၶႂ်ႈၵႄႈပၵ်းပိူင်လၵ်းမိူင်းတၢၼ်ႇၼိုင်ႈၵေႃႈ ယုၵ်ႉတင်းတိၼ်တင်းမိုဝ်းၵေႃႈ ပႆႇပေႉၶဝ်လႆႈၼေႃႈ။ ယွၼ်ႉပိူဝ်ႈလူင်ပွင်ၸိုင်ႈဢၼ်ဝႃႈၼႆႉ မၼ်းတေလႆႈမီးသဵင်သုၼ်ႇယႂ်ႇ။ ၵမ်းၼႆႉ လူင်ပွင်ၸိုင်ႈသမ်ႉ မီးၽႂ်ဝႆႉယူႇဝႆႉၼႂ်းမိုဝ်းလႃႇၼႆ မီးဝႆႉ သိုၵ်းမၢၼ်ႈ 250 ၵေႃႉ ဝႆႉၼၼ်ႉၼေႃႈ၊ 25 ပုၼ်ႈၶႃႈၼေႃႈ။ လႆႈဝႃႈ 25 ပုၼ်ႈၶွင် ၼႂ်းႁူဝ်ပၢၵ်ႇၼႆႉ 25 ပုၼ်ႈၼေႃႈၶႃႈၼေႃႈ။ မၼ်းၵေႃႈ ၶႂ်ႈၵႂႃႇၼႅဝ်းတၢင်း 250 ၵေႃႉ မိူင်းထႆးၼေႃႈ၊ မၼ်းၶႂ်ႈၵႂႃႇၼႅဝ်းတၢင်းလဵဝ်ၼေႃႈ ၶဝ်ႈမႃးတူၺ်းၶႃႈၼေႃႈ။ ၸင်ႇဝႃႈ မိူင်းထႆးၼႆႉၵေႃႈ 250 ၵေႃႉၼႆႉ ပဵၼ် သေႃးဝေႃး၊ သေႃးဝေႃးၼႆႉ ဢမ်ႇၸႂ်ႈၵူၼ်းမိူင်းလိူၵ်ႈတင်ႈ၊ မိူၼ်ၸိူင်ႉဝႃႈ ၽၢႆႇၵၢၼ်မိူင်းၶဝ်ၼေႃႈ ၽၢႆႇလူင်ပွင်ၸိုင်ႈၶဝ် လၵ်ႉတင်ႈၶိုၼ်ႈမႃးၼေႃႈ။ ၵမ်းၼႆႉသမ်ႉ ပေႃးဝႃႈ တႃႇတေၵႄႈၶႆပၵ်းပိူင်လၢင်းမိူင်းၼႆသမ်ႉ တေလႆႈပႃးၶဝ်ၼႆႉ လူင်းလၢႆးမိုဝ်းပၼ်၊ ပေႃးၶဝ်ၼႆႉ လူင်းလၢႆးမိုဝ်းပၼ်ၼႆ ဢမ်ႇပေႉလႆႈ။ ၵမ်းၼႆႉ ၽၢႆႇသၢၼ်ၶတ်းသမ်ႉဝႃႈ ပေႃးမီး သေႃးဝေႃး ၼႆ ဢမ်ႇလႆႈ၊ ဢမ်ႇလူဝ်ႇလႆႈႁႂ်ႈ သေႃးဝေႃး ၼႆႉ မီးဢႃႇၼႃႇၵႄႈပၵ်းပိူင်လၢင်းမိူင်းၼႃႇ၊ ဢမ်ႇလူဝ်ႇႁႂ်ႈ သေႃးဝေႃး ၼႆႉ မီးဢႃႇၼႃႇၵႄႈပၵ်းပိူင်လၢင်းမိူင်း။ ၵမ်းၼႆႉ သေႃးဝေႃး ၼႆႉၵေႃႈ ဢမ်ႇယွမ်းၼႃႇ၊ ပေႃး သေႃးဝေႃး ၵေႃႈ ဢမ်ႇယွမ်း ၵမ်းၼႆႉ သေႃးဝေႃး ၼႆႉ သမ်ႉယူႇၽၢႆႇလဵဝ် တင်းၸွမ်ၽွင်း လွင်ႈဢၼုထိၼ်းၶဝ်ၼေႃႈ။ ၵမ်းၼႆႉ ပေႃးၶဝ်သွင်ၽၢႆႇ မႃးယိပ်းမိုဝ်းၵၼ်ပုပ်ႉ ၵမ်းၼႆႉ ၽၢႆႇပရႃႉၸႃႇၸူၼ်းၵေႃႈဝႃႈ ပေႃးဝႃႈ သေႃးဝေႃး ၶဝ်ႈမႃး ပေႃးဝႃႈ ပႃႇတီႇၽုမ်ႇၸႂ်ထႆးၼႆႉ တေဢဝ် သေႃးဝေႃး ၶဝ်ႈမႃး ႁႂ်ႈမီးသုၼ်ႇၵႄႈပၵ်းပိူင်လၢင်းမိူင်းၼႆႉ ႁဝ်းတေယိုၼ်ႈႁႂ်ႈ ၸွမ်ၽွင်း လွင်ႈဢၼုထိၼ်းၼႆႉ ယႃႉပႅတ်ႈလူင်ပွင်ၸိုင်ႈ ယုပ်ႈသၽႃးၼႃႇၶႃႈၼေႃႈ၊ ယႃႉပႅတ်ႈသၽႃး ယုပ်ႈသၽႃးဝႆႉ။ ၵမ်းၼႆႉ ၽၢႆႇၽိူဝ်ႉထႆး ၽၢႆႇပႃႇတီႇၽိူဝ်ႉထႆး ၽၢႆႇၵူၼ်းသိုဝ်ႈလႅင်ၼႆႉ သမ်ႉဝႃႈ တေသၵ်ႉၾွၵ်ႉၼႃႇ၊ သၵ်ႉၾွၵ်ႉၼႆႉ မၢႆထိုင်ဝႃႈ ၸွမ်ၽွင်း လွင်ႈဢၼုထိၼ်းၼႆႉ ဢမ်ႇထုၵ်ႇလီလႆႈပဵၼ်ၽူႈၼမ်းဝၢၼ်ႈမိူင်းယဝ်ႉ၊ ယွၼ်ႉပိူဝ်ႈဝႃႈ ၽၢႆႇရတ်ႉထသၽႃးၼႆႉ ဢမ်ႇဝႆႉဝၢင်းၸႂ်ယဝ်ႉၼေႃႈ။ ပွင်ႇဝႃႈ ဢၽိပၢႆးမႆႉဝႆႉဝၢင်းၸႂ်ၼႆ ပွင်ႇဝႃႈ တေသပ်းလႅင်းလွင်ႈတေဢမ်ႇဝႆႉဝၢင်းၸႂ် တေႃႇၸွမ်ၽွင်း လွင်ႈဢၼုထိၼ်း။ ၵမ်း ႁႂ်ႈၵမ်ႇပူးၶျႃးၼႆႉ ယႃႇပေမီးတၢင်းလိူၵ်ႈ ႁႂ်ႈၶိုၼ်းလႅၼ်ႈပိုင်ႈဢိင်ၶႄႇၶိုၼ်း။ ဢၼ်ၼၼ်ႉလႄႈ ပဝ်ႉမၢႆၶွင်ၶႄႇၶႃႈ။ မၼ်းၶႂ်ႈမိူၼ်ၸိူင်ႉၼင်ႇ မၼ်းႁဵတ်းတေႃႇမိၼ်းဢွင်ႇလႅင်ၶႃႈၼႃႇ။ မိူဝ်ႈမိၼ်းဢွင်ႇလႅင် ၵႅၼ်ႇၶႅင်ၼၼ်ႉၼႆႉ ၶႄႇၼၵႃးလႅင်ၼႆႉ ၸွႆႈၸၢဝ်းၶိူဝ်းတဵမ်တီႈၼေႃႈ ဢွၼ်ၵၼ်လုၵ်ႉမၢင် မိၼ်းဢွင်ႇလႅင်။ ၵမ်းၼႆႉ ပေႃးမိၼ်းဢွင်ႇလႅင် ၸမ်တေလူမ်ႉ ၸမ်တေၵွႆယဝ်ႉၼႆ မိၼ်းဢွင်ႇလႅင်ၼႆႉ မီးတၢင်းလိူၵ်ႈၵမ်းၼႆႉၼႃႇ။ ၵႂႃႇၸူးရတ်ႉသျႃးၵေႃႈ ဢမ်ႇတၼ်းၵႆၼႃႇၼေႃႈ၊ ၵႂႃႇၸူးတၢင်ႇမိူင်း မီးၸႂ်မႃးၸွႆႈ ၵေႃႈလႆႈၶိုၼ်းလႅၼ်ႈၵူမ်ႈႁႃၶႄႇၶႃႈၵမ်းၼႆႉ။ ၵမ်းလိုၼ်းသုတ်းမႃးၼႆႉ ၶႄႇၼႆႉ လႆႈၸႂ်ႉၵိၼ်တင်းသွင်ၵေႃႉ။ မၼ်းၸဝ်ႈ ၸၢဝ်းၶိူဝ်းသူၵေႃႈၵိုတ်းလႆႈ၊ ပေႃးသူဢမ်ႇၵိုတ်းၵေႃႈ ၵေႃႈတေပၼ်မၢၼ်ႈၼႆႉ ထုပ်ႉသူတႄႉတႄႉ၊ ၸၢဝ်းၶိူဝ်းၵေႃႈလႆႈၵိုတ်း။ ၵမ်းၼႆႉ မၢၼ်ႈၼႆႉ ပေႃးမၼ်းဢမ်ႇႁဵတ်းၸွမ်းၵေႃႈ ၵေႃႈတေလုၵ်ႉဢဝ်ၸၢဝ်းၶိူဝ်းၸိူဝ်းၼႆႉ မၢင်မႂ်း မိၼ်းဢွင်ႇလႅင်ၼႆႉ၊ မိၼ်းဢွင်ႇလႅင်ၵေႃႈ လႆႈထွမ်ႇၶႄႇ။ မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းၶႂ်ႈဝၢင်းၽႅၼ်ၸိူင်ႉၼႆၶႃႈၼႃႇ၊ မၼ်းၶႂ်ႈဝၢင်းၽႅၼ်ၸိူင်ႉၼႆ။ ၵမ်းၼႆႉ ပေႃးဝႃႈ ၶႄႇၼႆႉ ႁဵတ်းႁႂ်ႈၵမ်ႇပူးၶျႃးၼႆႉ ဢူၼ်ႈဢွၼ်ႇၼႃႇၼႆ ၵမ်ႇပူးၶျႃးၼႆႉ မီးတၢင်းလိူၵ်ႈၵေႃႈ မၼ်းတေၵူမ်ႈႁႃၶႄႇၶိုၼ်းၼႃႇ။ ပေႃးၵူမ်ႈႁႃၶႄႇၶိုၼ်း ၶႄႇၵေႃႈ တေၶိုၼ်းၸွႆႈၶိုၼ်းၼႆၼႃႇ။ မၼ်းတေႁဵတ်းၸိူင်ႉၼႆ။ တႄႇဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇ ႁၢမ်ႈၵူဝ်မၼ်းပဵၼ်ၸိူင်ႉၼၼ်။ ဢမေႇရိၵၢၼ်ႇ ႁၢမ်ႈဝႃႈ ပေႃးၵမ်ႇပူးၶျႃးၼႆႉ ဢူၼ်ႈဢွၼ်ႇႁႅင်းၼႃႇလႃႈၼႆ မၼ်းတေဢမ်ႇမီးဢၼ်တေႃႇလွင်းတေႃႇထႆးဝၼ်းတၢင်းၼႃႈ။ ထႆးၼႆႉၵေႃႈ တေဢမ်ႇသၢင်ႈၵိၼ်၊ ထႆးၼႆႉၵေႃႈ တေဢမ်ႇပေႃးၶႂ်ႈသၢင်ႈၵိၼ်ပိူၼ်ႈ။ မၼ်းၵေႃႈတေဝႃႈၸိူင်ႉၼႆ၊ မၼ်းၵေႃႈၸင်ႇဝႃႈ ႁႂ်ႈၵမ်ႇပူးၶျႃးၼႆႉ တိုၵ်ႉမီးႁႅင်းႁႂ်ႈယူႇလႆႈ။ ၵူၺ်းၵႃႈဝႃႈ ၵမ်ႇပူးၶျႃးၼႆႉ ႁႂ်ႈပိုင်ႈဢိင်ဢမေႇရိၵၢၼ်ႇၼႃႇ။ ပဝ်ႉမၢႆၶွင် တေႃးၼႄႇထရမ်ႉၼႆႉ ၶႂ်ႈမၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပေႃးဝႃႈတႄႉတႄႉမၼ်းၼႆႉ ဢမေႇရိၵၢၼ်ႇၼႆႉ မၼ်းတႄႉတႄႉမၼ်းၼႆႉ ၶဝ်ဢမ်ႇၵျိူၵ်ႈႁုၼ်းသဵၼ်ႇယူႇယဝ်ႉၶႃႈ။ ၸိူင်ႉၼႆ ႁုၼ်းသဵၼ်ႇၼႆႉ ၼိုင်ႈ ၶဝ်ပၼ်ႁႅင်းၵႅင်ႉၶေႃးသဵၼ်ႇတိူဝ်ႇ၊ သွင်မႃး ၵူႈပွၵ်ႈၼႆႉ ၶဝ်လိုပ်ႈလမ်းပႅတ်ႈဢမေႇရိၵၢၼ်ႇသေ ၵေႃႈဢဝ်ၶႄႇၶဝ်ႈမႃးတႅၼ်းတီႈယူႇဢမေႇရိၵၢၼ်ႇ။ တင်းတင်းတီႈတႃႈႁိူဝ်းၶဝ်ၸိူဝ်းၼၼ်ႉၼႃႇ ပဵၼ်ဢမေႇရိၵၢၼ်ႇသၢင်ႈဝႆႉပၼ်ၶဝ်။ ၵမ်းလိုၼ်းမႃး ၶဝ်ၵေႃႈလိုပ်ႈပႅတ်ႈဢမေႇရိၵၢၼ်ႇ ဝႃႈဢမေႇရိၵၢၼ်ႇၼႆႉ မႃးၵိၼ်သူးၵိၼ်လၢပ်ႈ မႃးၵိၼ်ပူၼ်ႉၵိၼ်ပႅၼ် ၼိူဝ်မိူင်းၵမ်ႇပူးၶျႃးၼႃႇ ဢဝ်ၶႄႇၶဝ်ႈမႃးၼႃႇ။ ယွၼ်ႉပိူဝ်ႈသင်လႄႈ ႁုၼ်းသဵၼ်ႇၶဝ်ၼႆႉ လိုပ်ႈပႅတ်ႈဢမေႇရိၵၢၼ်ႇၼႃႇၼႆႉ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ သမ်ႉမိပ်ႇႁႂ်ႈၶဝ်ၼႆႉ ပဵၼ်ပၢင်လိူၵ်ႈတင်ႈ ဢၼ်ၽဵင်ႇပဵင်းၼႃႇ။ မိူၼ်ၸိူင်ႉၼင်ႇ သူမ်ရၢင်းသီႇၵေႃႈ မီးသုၼ်ႇလိူၵ်ႈတင်ႈတဵမ်တီႈ၊ ႁုၼ်းသဵၼ်ႇၵေႃႈ ၸင်ႇမီးသုၼ်ႇလိူၵ်ႈတင်ႈတဵမ်တီႈ။ ၵူၺ်းၵႃႈ ယႃႇပေၸႂ်ႉဢႃႇၼႃႇတေႃႇၵၼ်၊ ႁႂ်ႈလိူၵ်ႈတင်ႈလူၺ်ႈလွင်ႈၽဵင်ႇပဵင်း။ ၵမ်းၼႆႉ ႁုၼ်းသဵၼ်ႇၼၼ်ႉ ၶႂ်ႈႁုပ်ႈဢမ်းၼၢတ်ႈၼေႃႈ၊ ဢမ်ႇၶႂ်ႈပၼ်ႁႂ်ႈၵူၼ်းမိူင်းၼႆႉ လိူၵ်ႈတင်ႈလႆႈလွတ်ႈလႅဝ်း။ ၸင်ႇလႆႈဝႃႈ ဢမေႇရိၵၢၼ်ႇၼႆႉ သႅၵ်ႇသႅင်ႇၵၢၼ်မိူင်း မိူင်းႁဝ်းၼႃႇ မႃးယူႇၼႂ်းမိူင်းႁဝ်းၼႆႉၼႆ။ ၵမ်းၼႆႉ ႁုၼ်းသဵၼ်ႇၶဝ်သမ်ႉ ဢမေႇရိၵၢၼ်ႇၼႆႉ ႁဝ်းဢမ်ႇဢဝ်ဢႃႈၼႃႇ လိုပ်ႈပႅတ်ႈဢမေႇရိၵၢၼ်ႇၶႃႈၼႃႇ။ ၵူၺ်းၵႃႈ လိုပ်ႈပႅတ်ႈဢမေႇရိၵၢၼ်ႇ ႁဵတ်းသင်လႄႈ ဢမေႇရိၵၢၼ်ႇသမ်ႉယိုဝ်းလၢၼ်ႇဝႃႈၼၼ် မၼ်းၸင်ႇႁႂ်ႈယိုဝ်းၵၼ်ၶႃႈ။ မၼ်းမီးပၵ်းပိူင်ဝူင်ႈၵၢင်ၸိုင်ႈမိူင်းယူႇၶႃႈၼေႃႈ။ မၼ်းၸင်ႇဝႃႈ ဢမေႇရိၵၢၼ်ႇၼႆႉ ႁႅင်းမၼ်းယႂ်ႇၼႃႇ မၼ်းလႆႈၶဝ်ႈႁႅင်းသိုၵ်းမၼ်း ၵႂႃႇတင်ႈၼႂ်းမိူင်းလႂ်ၼႆ မၼ်းၸင်ႇႁဵတ်းလႆႈၶႃႈၼႃႇ မၼ်းၸင်ႇႁဵတ်းလႆႈၼႃႇ။ မၼ်းတေမီးပၵ်းပိူင်ဝူင်ႈၵၢင်ၸိုင်ႈမိူင်းဝႆႉယူႇ။ မိူင်းလဵၵ်ႉၵေႃႈယဝ်ႉ တိုၼ်းတေမီးဢၼ်ၶုမ်ၶွင်းမၼ်းၼေႃႈ၊ မိူင်းယႂ်ႇၵေႃႈ တိုၼ်းတေမီးဢၼ်ၶုမ်ၶွင်း။ ၵူၺ်းၵႃႈ မိူင်းယႂ်ႇၼႆႉ တေလႆႈပေႉပုၼ်ႈၼၼ်ႉၼႃႇၶႃႈၼေႃႈ။ မၼ်းၸင်ႇဝႃႈ ပေႃးမိူင်းလဵၵ်ႉတႄႉ မၼ်း ပိူၼ်ႈတေမႃးၸွႆႈမၼ်းၵေႃႈ မၼ်းတေထိူင်းယူႇၼေႃႈ။ ၵူၺ်းၵႃႈ ပေႃးမိူင်းယႂ်ႇတႄႉ မၼ်းတိုၼ်းမီးႁႅင်းႁႂ်ႈပေႉပုၼ်ႈဝႆႉၼၼ်ႉၶႃႈၼေႃႈ။ တႄႇဝႃႈ ႁႂ်ႈပေႃးဝႃႈ ဢမေႇရိၵၢၼ်ႇၼႆႉ တႄႉတႄႉၼႆႉ ဢမေႇရိၵၢၼ်ႇၼႆႉ မႃးယွၼ်းတင်ႈတပ်ႉသိုၵ်းၼႂ်းမိူင်းထႆးၼႆႉ မႃးယွၼ်းမႃးႁိုင်ၼႃႇဝႃႈ။ ၵူၺ်းၵႃႈ ထႆးဢမ်ႇယွမ်းပၼ်ၶႃႈၼႃႇ၊ ထႆးဢမ်ႇယွမ်းပၼ်။ ဢၼ်ပၼ်ၼႆႉ ပၼ်တီႈၵွင်းႁိူဝ်းမိၼ် မိူဝ်ႈၵူႈပွၵ်ႈၶႃႈၼေႃႈ၊ ဢူႇတၽဝ်းၼႆႉ လႆႈပၼ်ၼႂ်းၵူႈပွၵ်ႈၼႃႇ ယွၼ်ႉဝႃႈၼႆ။ လူဝ်ႇၵႂႃႇမၢင်ဝႅတ်ႉၼၢမ်း၊ ၵူဝ်ဝႅတ်ႉၼၢမ်းၼႆႉ ၶဝ်ႈမႃးလိုပ်ႈလမ်းထိုင်ၼႂ်းမိူင်းထႆး။ မိူဝ်ႈၼၼ်ႉတႄႉ ထႆးၵေႃႈပၼ်ဢမေႇရိၵၢၼ်ႇတင်ႈဝႆႉၼႃႇၶႃႈၼေႃႈ။ ဝၢႆးသေၼၼ်ႉၵေႃႈ မီးတႄႉလႅပ်ႈတေမီးယူႇၽွင်ႈၶႃႈၼႃႇ။ ဢၼ်ဢမေႇရိၵၢၼ်ႇၶဝ်ၼႆႉ လႅပ်ႈတေမီးယူႇၽွင်ႈ ၼႂ်းမိူင်းထႆးၼႆႉ။ ၵူၺ်းၵႃႈဝႃႈ ႁႂ်ႈပေႃးဝႃႈ မီးဢႃႇၼႃႇတႄႉတႄႉဝႃႈၼႆ ထႆးၶဝ်ဢမ်ႇပၼ်မီးၸိူင်ႉႁိုဝ်ၼႆ ထႆးဝႃႈ ၵမ်ႇပူးၶျႃးၼႆႉတႄႉ ႁွင်ႉႁႃတၢင်းတႂ်ႈတၢင်းၼိူဝ်ၶႃႈ။ လူဝ်ႇႁႂ်ႈသႅၵ်ႉ လူဝ်ႇႁႂ်ႈပရထဵတ်ႈထီႉသၢမ်ၼႆႉ မၢႆထိုင်ဝႃႈ မိူင်းထီႉသၢမ်ၼႆႉ မၢႆထိုင်ဝႃႈ မိူင်းလႂ်မိူင်းၼိုင်ႈၼေႃႈ ႁႂ်ႈၶဝ်ႈမႃးၵႄႈၶႆႁႂ်ႈၵိုတ်းလႆႈၵမ်းလဵဝ်ၼႆႉ ၵမ်ႇပူးၶျႃးလႆႈႁွင်ႉႁႃတီႈၼႆႈ ၵေႃႈထႆးလႆႈပႆႇႁွင်ႉၶႃႈ။ ထႆးလၢတ်ႈဝႃႈ ပႆႇလူဝ်ႇဢဝ်ၽႂ်မႃးယုင်ႈ မိူဝ်ႈလဵဝ်ၼႆႉ မၼ်းပဵၼ်ဝူင်ႈၵၢင်သွင်ၸိုင်ႈမိူင်းၼႆႉၵူၺ်း ႁႂ်ႈသွင်ၸိုင်ႈမိူင်းၼႆႉ ၶႄႉပၼ်ႁႃၵၼ်ၵွၼ်ႇၼႃႇ ဢုပ်ႇၵၼ်ၵွၼ်ႇ ႁႂ်ႈသွင်ၸိုင်ႈမိူင်းၼႆႉ ၵႄႈပၼ်ႁႃၵၼ်တင်းၵူၺ်းၵွၼ်ႇၼႆ ထႆးလႆႈၸုၵ်းမၼ်ႈယူႇ ၼႅဝ်းတၢင်းဢၼ်ၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈဝႃႈ တူဝ်ႇၼူဝ်ႉထရမ်ႉၼၼ်ႉ တေမိပ်ႇ ဢၼုထိၼ်ၼႆၸိုင် မိူဝ်ႈလဵဝ်ၼႆႉ ၸွမ်ၽွင်းလူင်ဢၼုထိၼ်ၼႃႇ မၼ်းမီး ဢႃႇယုဢသၢၵ်ႈ တီႈပဵၼ်ၸွမ်ၽွင်းလူင်မၼ်းၼႆႉ တႄႉတႄႉဝႃႈၼႆ ၶဝ်တူၵ်းလူင်းၼႂ်း 4 လိူၼ်ၼႆႉၶႃႈၼႃႇၼေႃႈ။ ၼႂ်းၶၢဝ်းတၢင်း 4 လိူၼ်ၵူၺ်း သင်ၸိူဝ်ႉဝႃႈ မၼ်းမီးပၢင်တိုၵ်းၼႆ ဝၼ်းထီႉ 31 ဝၼ်းထီႉ 31 ၼႆႉ မၼ်းပေႃးလူဝ်ႇယုပ်ႈသၽႃးၶႃႈ ၸွမ်ၽွင်းလူင်ဢၼုထိၼ်ၼႆႉၶႃႈၼႃႇ။ မၼ်းတေ ၵူၺ်းၵႃႈဝႃႈ မၼ်းသမ်ႉမႃးမီးပၢင်တိုၵ်းၶႃႈ ဢမ်ႇပႆႇၸၢင်ႈယုပ်ႈသၽႃးၼေႃႈ။ ယုပ်ႈသၽႃးၼႆႉ မၢႆထိုင်ဝႃႈ ယႃႉပႅတ်ႈလူင်ပွင်ၸိုင်ႈၼႆၵေႃႈ ၶိုၼ်းၶၢႆႉဢႃႇၼႃႇပၼ်ၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ၼႂ်းၵႂၢမ်းထႆးၶဝ်ဝႃႈ ယုပ်ႈသၽႃးၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ တူဝ်ႇၼူဝ်ႉ ဢၼ်ၸွမ်ၽွင်းလူင်ဢၼုထိၼ်ၼႆႉ မၼ်းၵေႃႈတိုၼ်းလၢတ်ႈဝႃႈ ၵူႈမဵဝ်းမဵဝ်းၼႆႉ ႁဝ်းပိုတ်ႇၾႆးၶဵဝ်ပၼ်သိုၵ်း ၽၢႆႇသိုၵ်းႁဵတ်းတဵမ်တီႈၼႆႉ မီးဢၼ်လူဝ်ႇလႆႈၸွႆႈၸိုင် လူင်ပွင်ၸိုင်ႈ ၽွမ်ႉတေသပ်ႉပွတ်ႉပၼ် ၽွမ်ႉတေၸွႆႈပၼ်တဵမ်တီႈၼႆႉ မၼ်းၵေႃႈယုၵ်ႉပၼ်သိုၵ်းၶႃႈၼေႃႈ။ ၵမ်းၼႆႉ မၼ်းလႆႈလၢတ်ႈဝႃႈ တေပႆႇမီးလွင်ႈဢုပ်ႇဢူဝ်းၵၼ် တေပႆႇမီးလွင်ႈလၢတ်ႈလွင်ႈၵိုတ်းတိုၵ်းၵၼ်ၼႃႇ။ တူဝ်ႇၼူဝ်ႉထရမ်ႉ ၸွမ်ၽွင်းလူင်ဢၼုထိၼ်ၼႆႉ လၢတ်ႈဝႆႉၸိူင်ႉၼႆ။ ၵမ်းၼႆႉ ထႆးၵေႃႈသမ်ႉ သိုၵ်းထႆးၶဝ်ၵေႃႈသမ်ႉဝႃႈၸိူင်ႉၼႆ တႄႉဝႃႈ သိုၵ်းလႄႈလူင်ပွင်ၸိုင်ႈၼႃႇ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈၼႆႉ မၼ်းလႆႈထွမ်ႇသိုၵ်းပႅတ်ႈယဝ်ႉၼႃႇ။ ယွၼ်ႉပိူဝ်ႈၼႆ မၼ်းပဵၼ်လူင်ပွင်ၸိုင်ႈသဵင်ၶၢင်ႈၼွႆႉၼၼ်ႉၶႃႈၼေႃႈ၊ သဵင်မၼ်းဢေႇၼေႃႈ၊ သဵင်မၼ်းဢေႇ ယဝ်ႉၵေႃႈ လႆႈႁူမ်ႈမႃးလၢႆလၢႆပႃႇတီႇ မႃးႁူမ်ႈၵၼ်။ မၼ်းပဵၼ်လူင်ပွင်ၸိုင်ႈတီႈသဵင်ဢေႇ လိူဝ်သဵင်ၽၢႆႇသၢၼ်ၶတ်းၼၼ်ႉၶႃႈၼေႃႈ။ ၽၢႆႇသၢၼ်ၶတ်းၼႆႉ ၼမ်လိူဝ်သေၽၢႆႇလူင်ပွင်ၸိုင်ႈၼႃႇ မိူဝ်ႈလဵဝ်ၼႃႇ။ တႅၼ်းၽွင်းၶဝ်ၼၼ်ႉၶႃႈၼေႃႈ။ ႁိူၺ်း ၼၼ်ႉလႄႈ လႆႈထွမ်ႇထႆးဢဝ်ၸႂ် လႆႈထွမ်ႇသိုၵ်းထႆး ဢဝ်ၸႂ်သိုၵ်းထႆးဝႃႈၼၼ်ႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ၶိုၼ်ႈယူႇတီႈဝႃႈ သိုၵ်းထႆးၼႆႉ တူပ်းၵမ်ႇပူးတီးယႃးၼႆႉ ႁူတ်းလူင်းၵႂႃႇၵႃႈႁိုဝ်ယဝ်ႉၼေႃႈ၊ ၶိူင်ႈလၢၵ်ႈၼၢၵ်ႈမၼ်း ၵွႆၵႂႃႇၵႃႈႁိုဝ်ယဝ်ႉ၊ ႁႅင်းသိုၵ်းဢၼ်တေလႆႈမႃးၵမ်ႉယၼ်တေႃႇၼႃႈသိုၵ်းထႆးၶဝ်ၼႆႉ လူတ်းၵႂႃႇၵႃႈႁိုဝ်ယဝ်ႉၼႆ ထႆးၶဝ်တေတူၺ်းငဝ်းလၢႆးဢၼ်ၼႆႉသေ သိုၵ်းထႆးၶဝ်တေတူၺ်းငဝ်းလၢႆးဢၼ်ၼႆႉသေလႄႈ ပေႃးထိုင်ဢၼ်တီႈဝႃႈ ထႆးၶဝ်တူၺ်းႁၼ်ဝႃႈ မၼ်းတေဢမ်ႇပဵၼ်ၽေးတေႃႇႁဝ်းလႆႈဝႃႈၼၵ်းၼႃႇယဝ်ႉ သင်ဝႃႈဢုပ်ႇၵေႃႈ ၶဝ်တေႁဵတ်းၸွမ်းယဝ်ႉ ယွၼ်ႉပိူဝ်ႈဝႃႈ သိုၵ်းထႆးပဵၼ်ၽၢႆႇပေႉပုၼ်ႈယဝ်ႉၼႆ မိူဝ်ႈၼၼ်ႉ သိုၵ်းထႆးတေယွမ်းၵိုတ်းၼႆ ၽၢႆႇသိုၵ်းၶဝ်တႄႉ ၶဝ်လၢတ်ႈဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸွင်ႇၶဝ်တေၸွမ်းႁဵတ်းၸွမ်းၼင်ႇၶဝ်လၢတ်ႈဝႆႉၵေႃႈ ဢမ်ႇၸၢင်ႈဝႃႈတၢင်းၼိုင်ႈၼႆ။ ဢၼ်ၼႆႉမၼ်းပဵၼ် ၼႅဝ်းတၢင်းၵၢၼ်မိူင်း ၵူႈမိူင်းမိူင်းၶဝ် ႁဵတ်းၸိူင်ႉၼႆၵၼ်မူတ်းၶႃႈ တီႈၶဝ်ယူႇလွတ်ႈမႃးၶႃႈၼေႃႈ။ ပေႃးဝႃႈတေၵိူင်းဢၸူးၶႄႇၼႆ ႁဝ်းၵေႃႈႁၼ်ၼႃႇ မိူင်းလႂ်ၵေႃႈ ၵိူင်းဢၸူးၶႄႇၼႆႉ မၼ်းမီးမိူင်းလႂ်တေၵတ်းယဵၼ်လႆႈတႄႉတႄႉၼႃႇ။ ၵူၼ်းၼႂ်းမိူင်းၼၼ်ႉ တေၽိတ်းၵၼ်တႄႉတႄႉ ပေႃးၵိူင်းဢၸူးၶႄႇၼႃႇ။ ပေႃးဝႃႈၵူၼ်းၼႂ်းမိူင်းၼၼ်ႉ မီးႁႅင်းတႃႇတေၶိုၼ်းၶိုၼ်ႈမႃးၽိတ်းၵၼ်ၼႆၵေႃႈ လူင်ပွင်ၸိုင်ႈၼၼ်ႉ တေတဵၵ်းတဵင်ၵူၼ်းမိူင်းတႄႉတႄႉၼႃႇ။ ႁဝ်းယူႇတႅင်လၢဝ်း ယွၼ်ႉပိူဝ်ႈၵိူင်းဢၸူးၶႄႇ ၵိူင်းဢၸူးရတ်ႉသျႃး လၢဝ်းၼႆႉ ၵူၼ်းမိူင်းၶဝ်ၼႆႉ လၢတ်ႈၵၢၼ်မိူင်းဢမ်ႇလႆႈၶႃႈလူး။ ၵူၼ်းမိူင်းၶဝ်ၼႆႉ လၢတ်ႈၵၢၼ်မိူင်း ပိူဝ်ႈတုမ်ႉတိူဝ်ႉတေႃႇလူင်ပွင်ၸိုင်ႈၶဝ်ၼႆႉ ၺႃးတူၵ်းၶွၵ်ႈၵမ်းလဵဝ် လၢဝ်းၼႆႉၶႃႈၼႃႇ။ ၵမ်းၼႆႉ ၵမ်ႇပူးတီးယႃးၼႆႉၵေႃႈ ပေႃးယူႇၼႂ်းမိူင်း ၶႂ်ႈလၢတ်ႈၵၢၼ်မိူင်းတၢင်ႇ ပေႃးလၢတ်ႈဢၼ်သၢၼ်ၶတ်းၶဝ် လၢတ်ႈသၢၼ်ၶတ်းလူင်ပွင်ၸိုင်ႈ ၶဝ်ၵေႃႈၵဵပ်းပႅတ်ႈတႄႉတႄႉ။ ၵမ်ႇပူးတီးယႃးၼႆႉၵေႃႈ မိူၼ်ၵၼ်ၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ယွၼ်ႉဝႃႈ ၶဝ်ၵိူင်းဢၸူးၶႄႇ ဢမ်ႇသူၼ်ၸႂ်ဢႃႈ ဝႃႈၶႄႇၸွႆႈၵေႃႈ ပေႃးၵူၼ်းမိူင်းလႆႈၵိၼ် လႆႈၼုင်ႈလွင်ႈၶွင်သူဢႃႈ။ ပေႃးလူင်ပွင်ၸိုင်ႈၶႄႇၸွႆႈထႅမ်ၵေႃႈ ပေႃး ဝႃႈၶႄႇမႃးလူင်းတိုၼ်းလၢင်းၵေႃႈ ပေႃး ၼႃႇ ပေႃးလူင်ပွင်ၸိုင်ႈ ၵိူင်းဢၸူးၶႄႇတၢင်းလဵဝ်ၼၼ်ႉ တေပဵၼ်ၸိူင်ႉၼၼ်။ ဝႃႈၵမ်းလိုၼ်းသုတ်းမႃးၼႆႉ မၼ်းတေလူမ်ႉၵႂႃႇ မိူင်းလႂ်မိူင်းၼၼ်ႉၼႃႇ၊ မိူင်းဢၼ်တီႈၵိူင်းၸူးမိူင်းလဵဝ်ၼႆႉ လူမ်ႉၵႂႃႇမိူင်းလႂ်မိူင်းၼၼ်ႉၼႃႇၼႃႇ။ ႁဝ်းၶႃႈမႃးတူၺ်း သီႇရိလင်ႇၵႃႇ လူမ်ႉၵႂႃႇၼႃႇ၊ ဝေႇၼေႇၸွႆးလႃး လူမ်ႉၵႂႃႇ ဢမ်ႇပေႃးၶႂ်ႈၵိုတ်းၼမ်ဢႃႈၼႃႇ။ ယွၼ်ႉဝႃႈ ပေႃးတတ်းၶၢတ်ႇတၢင်းတႃဝၼ်းတူၵ်းၼႆႉ တႃဝၼ်းတူၵ်းၼႆႉ လွင်ႈၵၢၼ်ၵႃႉၵၢၼ်ၶၢႆၼႆႉ ၶဝ်ဝႆႉလွတ်ႈလႅဝ်း၊ ယဝ်ႉၵေႃႈ လွင်ႈၵၢၼ်မိူင်းသင်ဝႃႈၸိူင်ႉၼႆ ၶဝ်ဝႆႉလွတ်ႈလႅဝ်း။ ၵူၼ်းမီးပိင်ႇၺႃႇၵေႃႈ ၸၢင်ႈမႃးယိပ်းဝၢၼ်ႈယိပ်းမိူင်း။ ၵမ်းၼႆႉ ပေႃးၵိူင်းဢၸူးၶႄႇၼႆႉ ၶႄႇၼႆႉ မၼ်းလူဝ်ႇလူင်း ၵူၼ်းမီးပိင်ႇၺႃႇၼႆႉ မႃးယိပ်းဝၢၼ်ႈမိူင်းၼႆႉ မၼ်းလူဝ်ႇလူင်း။ မိူၼ်ၸိူင်ႉၼင်ႇ မိၼ်းဢွင်ႇလႅင်ႇ ဢဝ်မႃးၼႆႉ ႁုၼ်းသဵၼ်ႇ ဢဝ်မႃးၼႆႉ ၶဝ်ၸိူဝ်းၼႆႉ မၼ်းလူဝ်ႇလႆႈဝႃႈ ၶဝ်မီးဢႃႇၼႃႇၶႃႈၼႃႇ။ ၶႄႇၶႂ်ႈလႆႈသင်ၼႂ်းမိူင်း ဢဝ်ၵႂႃႇလႃႈ ဢမ်ႇပဵၼ်သင်ၼႃႇ။ ပေႃးသူပၼ်ငိုၼ်းမႃး ပၼ်ၵွင်ႈမႃး ပေႃး ႁဵတ်းၼႆ ၵမ်းလိုၼ်းသုတ်းမႃးၼႆႉ ဢမ်ႇပူၵ်းပွင်ၵူၼ်းမိူင်းၸဝ်ႈၵဝ်ႇ။ ပေႃးဢမ်ႇပူၵ်းပွင်ၵူၼ်းမိူင်းၸဝ်ႈၵဝ်ႇ ပုပ်ႉၼႆ ပေႃးမီးၽေးမႃးၼႆ ပေႃးၽူႈၼမ်းႁဝ်းဢမ်ႇၵႂႃႇတေႃႇသူႈလႆႈၵေႃႈ မိူင်းႁဝ်းၵေႃႈ ၺႃးၵိၼ်ၵႂႃႇၸွမ်းၼႃႇ။ ဢဝ်ၵူၼ်းမိူင်းႁဝ်းၼႆႉ ပဵၼ်တူဝ်ယိူဝ်ႇႁႂ်ႈၼႆ။ မိူၼ်ၸိူင်ႉၵမ်ႇပူးတီးယႃးလႄႈ ထႆးၶဝ်ယိုဝ်းၵၼ်ၼႆ ၵူၼ်းမိူင်းၵမ်ႇပူးတီးယႃးၶဝ်ဝႃႈ ပေႃးပဵၼ်ထႆးတႄႉ ပိူၼ်ႈဢဝ်သိုၵ်းယူႇတၢင်းၼွၵ်ႈ ၼႆဝႃႈၼႃႇ။ ၼႆႉပဵၼ်ၵူၼ်းၵမ်ႇပူးတီးယႃးၵေႃႈလၢတ်ႈၶႃႈၼႃႇ၊ ၵူၼ်းၶမဵၼ်ၶဝ်ၵေႃႈလၢတ်ႈ။ ပေႃးပဵၼ်မိူင်းထႆးတႄႉ ပိူၼ်ႈဢဝ်သိုၵ်းၼႆႉယူႇတၢင်းၼွၵ်ႈ၊ ဢဝ်ၵူၼ်းမိူင်းၼႆႉပၢႆႈၶဝ်ႈယူႇတၢင်းၼႂ်း၊ ဢဝ်သိုၵ်းၼႆႉႁဵတ်းႁူဝ်ႉ ၼႆဝႃႈ။ မၼ်းၵေႃႈမိူၼ်ၼၼ်ၸိူင်ႉဝႃႈ ထႆးၶဝ်ၼႆႉ ပေႃးဝႃႈတိုၵ်းၵၼ်မႃးပုပ်ႉၼႆ ၶဝ်ၶၢႆႉၵူၼ်းမိူင်းၶဝ်မူတ်းယဝ်ႉ၊ ၶဝ်သိုၵ်းၼႆႉၵေႃႈယူႇၼႂ်းတၢင်းၼႃႈပႅတ်ႈမူတ်းယဝ်ႉ၊ ဢဝ်ၵူၼ်းမိူင်းၼႆႉယူႇတၢင်းလင်။ မိူၼ်ၸိူင်ႉၵမ်ႇပူးတီးယႃး ဢမ်ႇၸႂ်ႈ၊ ဝၢၼ်ႈမီးတီႈလႂ် ဢဝ်ၵွင်ႈလူင်ၵႂႃႇတင်ႈတီႈၼၼ်ႈ ယိုဝ်းသႂ်ႇထႆး။ ၵမ်းၼႆႉ ပေႃးထႆးမၢင်ႇၶိူင်ႈၵွင်ႈလူင်ၵႂႃႇမၢင်ႇပႃးၵူၼ်းမိူင်းၶဝ် သမ်ႉဢဝ်လွင်ႈတၢင်းဝႃႈ ထႆးၼႆႉမႃးပေႉၵိၼ်ၵူၼ်းမိူင်းၵမ်ႇပူးတီးယႃး ထႆးၼႆႉယိုဝ်းသႂ်ႇၵူၼ်းဝၢၼ်ႈၵူၼ်းမိူင်းဢႃႈ၊ ဢဝ်ၼႆႉၵႂႃႇတၢင်ႇ UN ဢၼ်ၼႆႉၶၢႆၵိၼ်ၸိုဝ်ႈၵူၼ်းမိူင်း။ ၵမ်ႇပူးတီးယႃးၼႆႉ မီးၸိူင်ႉၼၼ်။ ၵမ်ႇပူးတီးယႃးႁႄႉ သိုၵ်းမၢၼ်ႈၼႆႉ မဵဝ်းလဵဝ်ၵၼ်ၼႃႇ ၼႃႇ၊ ႁုၼ်းသဵၼ်ႇလႄႈ မိၼ်းဢွင်ႇလႅင်ႇၼႆႉ မိူၼ်ၵၼ်ၼေႃႈ ၼႃႇ၊ ဢမ်ႇပေႃးပိူင်ႈၵၼ်။ ပေႃးဝႃႈႁဝ်းၺႃးၽူႈၼမ်းငိုၼ်းၼႃႇ ၸိူင်ႉၼၼ်ၵေႃႈယဝ်ႉ မၼ်းတိုၼ်းၶိုၼ်ႈယႂ်ႇဝၢၼ်ႈမိူင်းၼႃႇ မၼ်းတိုၼ်းၶိုၼ်ႈယႂ်ႇၼႃႇ။ ပေႃးဝႃႈမွၵ်ႈ 100 ပီၼႆ ပိူၼ်ႈၼႆႉဝႃႈထိုင်လိုၼ်းလိုၼ်းလၢဝ်းၼေႃႈ ႁဝ်းၼႆႉ 100 ပီၼႃႇလိူဝ်ၵဝ်ႇၼႃႇ။ ပေႃးဢဝ်တၢင်းႁၼ်ထိုင်ၸဝ်ႈၵဝ်ႇဝႃႈၼႆ ဢဝ်ထုၼ်းမႅၼ်ႈၼႆႉ ပဵၼ်ၽူႈဢွၼ်ႁူဝ်ၼႆႉ ၸွင်ႇတေလီလႆႈၶႃႈ။ ၶႃႈယုမ်ႇယမ်ဝႃႈ ပေႃးမၼ်းပဵၼ်လႆႈၼေႃႈ မၼ်းတိုၼ်းလီၶႃႈ။ ဝႃႈၵူႈၸၢဝ်းၶိူဝ်း ယွမ်းႁပ်ႉမၼ်းလႆႈ ထုၼ်းမႅၼ်ႈၼႆႉ ၼႅဝ်းတၢင်းပၢႆးဝူၼ်ႉ လၢႆးလၢတ်ႈလၢႆးၸႃ လၢႆးၶဝ်ႈႁႃၵူႈမူႇၵူႈၸုမ်းၼႆႉ ၼႂ်းၸုမ်းယိပ်းၵွင်ႈလုၵ်ႉၽိုၼ်ႉၼႆႉ မီး 20 ၸုမ်း ႁဝ်းဝႃႈၼႆၵၼ်ယဝ်ႉၼေႃႈ။ တီႈတႄႉမၼ်းၵႃႈၼၼ်ႉၵေႃႈ ဢၼ်မိူၼ်ထုၼ်းမႅၼ်ႈၼႆႉၼႆႉ ပႆႇမီးသေၵေႃႉၶႃႈ။ ၶႃႈလၢတ်ႈသိုဝ်ႈသိုဝ်ႈၸိူင်ႉၼၼ်ၼႃႇ။ ပီႈၼွင်ႉၶဝ်ဝႃႈၵေႃႈ လီၶႃႈ။ သင်ၸိူဝ်ႉဝႃႈ ၵူၼ်းၵေႃႉၼႆႉ လႆႈပဵၼ်ၽူႈၼမ်းၸိုင်ႈမိူင်းၶႃႈၼႃႇ ႁိုဝ်ၵေႃႈတိုၼ်းလီလိူဝ်ၸိူဝ်းပဵၼ်ဢဝ်ၸိူင်ႉၼႆၼႃႇ။ ၵူၺ်းၵႃႈ မၼ်းတႃႇတေပဵၼ်မႃးလႆႈၵေႃႈ ဢမ်ႇငၢႆႈ။ ယွၼ်ႉပိူဝ်ႈ ၵူၼ်းၵႄႈၶႅၼ်ၼႆႉ ၵူၼ်းမိူဝ်ႈၶဝ်ဢမ်ႇၵျိူၵ်ႈၼႃႇ ၶဝ်ၵေႃႈၸွမ်းႁႃတၢင်းၽိတ်းပၼ်မၼ်းတႄႉတႄႉၼႃႇ။ တႃႇတေၶိုၼ်ႈမႃးၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ။ သင်ဝႃႈႁဝ်းလႆႈမိူၼ်ၸိူင်ႉ ဢွင်ႇသၢၼ်းသူႉၵျီႇ လႆႈမႃးႁဵတ်းႁႂ်ႈၶဝ်လႃႈ။ ဢွင်ႇသၢၼ်းသူႉၵျီႇၼႆႉၵေႃႈ ဝိသႆႇထတ်းမၼ်းၵႂၢင်ႈၼႃႇၶႃႈလူးၼႃႇ။ ပၢႆးဝူၼ်ႉပၢႆးႁၼ်ၼႃႇ လၢႆးပူၵ်းပွင် လၢႆးဢုပ်ႉပိူင်ႇၼႆႉ ႁဝ်းၶႃႈမႃးတူၺ်းၼႆႉ ဢွင်ႇသၢၼ်းသူႉၵျီႇၼႆႉၵေႃႈ ဢမ်ႇယွမ်းပိူၼ်ႈၶႃႈ။ သင်ၸိူဝ်ႉဝႃႈ မၼ်းလႆႈမီးတိုဝ်ႉတၢင်းၶၢဝ်းယၢမ်းပူၵ်းပွင်ၼႃႇ။ မၼ်းလၢတ်ႈဝႃႈ ၼႂ်းၶၢဝ်းတၢင်း 5 ပီၼႆႉ မၼ်းတေဢဝ်ၵူၼ်းမိူင်းႁူမ်ႈတုမ်တူႉ ဢၼ်ယူႇၼႂ်းမိူင်းထႆးၼႆႉ ၶိုၼ်းၶဝ်ႈမိူင်းမိူဝ်းၶိုၼ်း။ ထၢမ်ဝႃႈ ၸွင်ႇဢွင်ႇသၢၼ်းသူႉၵျီႇႁဵတ်းလႆႈဢႃႈ။ သင်ၶဝ်ပၼ်ၶၢဝ်းယၢမ်းမၼ်းၼမ်လိူဝ်ၼၼ်ႉ ဢွင်ႇသၢၼ်းသူႉၵျီႇႁဵတ်းလႆႈဢႃႈ။ မၼ်းဢမ်ႇၸႂ်ႈဝႃႈ တဵၵ်းတဵင်ႁႂ်ႈမိူဝ်း ဢမ်ႇၸႂ်ႈ၊ บังคับႁႂ်ႈမိူဝ်း ဢမ်ႇၸႂ်ႈၼႃႇ၊ ၸႂ်ႉႁႂ်ႈမိူဝ်း ဢမ်ႇၸႂ်ႈ။ မၼ်းတေမိူဝ်းသၢင်ႈၼႃႈၵၢၼ် ႁႂ်ႈၵူၼ်းမိူင်းၼႆႉ မီးၼႃႈၵၢၼ်၊ ယဝ်ႉၵေႃႈ သၢင်ႈဝၢၼ်ႈမိူင်းၼႆႉ ၶိုၼ်ႈယႂ်ႇ၊ ႁဵတ်းႁႂ်ႈတီႈလိၼ်ၼႆႉ မီးၵႃႈမီးၶၼ်။ ပေႃးပဵၼ်ၸိူင်ႉၼၼ်ၼႆ မိူၼ်ၸိူင်ႉသူၸဝ်ႈၶႃႈၸိူဝ်းၼႆႉ မီးၵေႃႉလႂ်ၶႃႈလႃႇ ဢမ်ႇၶႂ်ႈမိူဝ်း ဢမ်ႇၸႂ်ႈၶႃႈၼႃႇ။ ပေႃးၼႃႈတီႈ ပေႃးဝႃႈၽူႈၼမ်းႁဝ်းလီ ဢွင်ႇသၢၼ်းသူႉၵျီႇႁဵတ်းလႆႈၼႃႇ၊ ၵူၼ်းမိူင်းဢွင်ႇသၢၼ်းသူႉၵျီႇ ၶိုၼ်ႈမႃးပဵၼ်ၽူႈၼမ်းၼၼ်ႉ ၶၢဝ်းတၢင်း 5 ပီ မၼ်းယင်းပႆႇလႆႈပဵၼ်ပရထႃးၼႃးထိပတီးၶႃႈၼေႃႈ၊ မၼ်းပဵၼ်ၽူႈၵိုၵ်းၵုမ်ၸိုင်ႈမိူင်းၼႃႇ၊ ဢွၼ်ၵၼ်မိူဝ်းၼမ်ၼမ်ၸႂ်ႈၶႃႈၼႃႇ။ ၼႆႉၵေႃႈ ယိၼ်းလူတႅၵ်ႈၵႂႃႇ။ သေတႃႉ မိူဝ်ႈပဵၼ်ၸိူင်ႉၼၼ်ၵေႃႈယဝ်ႉ ၵူၺ်းၵႃႈ ၽူႈၼမ်းႁဝ်းၼၼ်ႉ မၼ်းလူဝ်ႇမီးၸႂ်ၵႂၢင်ႈ၊ လွင်ႈယႂ်ႇတီႈသုတ်းၼၼ်ႉ လူဝ်ႇမေႃႁၵ်ႉၵူၼ်းမိူင်းၼႃႇ။ ပေႃးမီးၽူႈၼမ်းၸိူင်ႉၼႆတႄႉ ယူႇၼႂ်းၸိူဝ်ႉၶိူဝ်းလႂ်ၵေႃႈ ၸိူဝ်ႉၶိူဝ်းၼၼ်ႉ ၶိုၼ်ႈယႂ်ႇဢႃႈၼႃႇ။ ယူႇၼႂ်းဝၢၼ်ႈမိူင်းလႂ်ၵေႃႈ ဝၢၼ်ႈမိူင်းၼၼ်ႉ ၶိုၼ်ႈယႂ်ႇ။ ပေႃးမီးၽူႈၼမ်းၸိူင်ႉၼၼ် ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းပႆႇမီး၊ ႁဝ်းမီးၽူႈၼမ်း ဢၼ်ဢဝ်ၽြႃး တြႃး သင်ႇၶႃႇ ၼႄၼႃႈတိူဝ်ႈ ဢဝ်လွင်ႈလီၼႆႉ ၼႄပိူၼ်ႈတိၵ်းတိၵ်း၊ ဢၼ်ႁၢႆႉၼႆႉ ဢမ်ႇလၢတ်ႈဢွၵ်ႇ။ တႄႉတႄႉ ၶဝ်ႁဵတ်းၼမ်ၼႆႉ ပဵၼ်ဢၼ်ႁၢႆႉ၊ ၵူၺ်းၵႃႈ ဢဝ်ဢၼ်လီၼႆႉ ဢွၵ်ႇတိၵ်းတိၵ်းၼႃႇ၊ ၼႄၼႃႈတိူဝ်ႈမၼ်းၼႃႇ။ မၼ်းၵႂႃႇလၢႆးၼၼ်ႉၵေႃႈ ၼမ်ၶႃႈ မိူင်းႁဝ်းၶႃႈ၊ လၢႆဝႃႈ မိူင်းႁဝ်းၶႃႈ ဢမ်ႇၶိုၼ်ႈယႂ်ႇ။ ႁဝ်းၵႅတ်ႇၶႄထိူၼ်ႇၶိူဝ်းပႃႇမႆႉ တႄႉတႄႉ ၶဝ်ပဵၼ်ၵူၼ်းယႃႉၶႃႈ တႄႉတႄႉမၼ်း။ ႁဝ်းၵႅတ်ႇၶႄၸိူဝ်ႉၶိူဝ်းဝၢၼ်ႈမိူင်း ၶဝ်ႁဵတ်းႁႂ်ႈၸိူဝ်ႉၶိူဝ်းဝၢၼ်ႈမိူင်း ဢူၼ်ႈဢွၼ်ႇၼၼ်ႉ ပဵၼ်ၶဝ်ထႅင်ႈၶႃႈၼႃႇ။ မၢၼ်ႈၶဝ်ၵမ်ႈၼမ်ႁဵတ်းသင်လႄႈ ၶဝ်ပဵၼ်ၸႂ်ၽၢႆႇၵမ်ႇပူးၶျႃး ၵမ်ႈၼမ်ၶႃႈၼၼ်ႉၼႆၶႃႈ။ မၢၼ်ႈၼႆႉ ႁိုဝ်လႄႈဝႃႈ ၶဝ်ပဵၼ်ၸႂ်ၵမ်ႇပူးၶျႃးၶႃႈလႃႈ၊ တင်းၶဝ်ၼႆႉ ပဵၼ်ဢူၺ်းလီၵၼ်ၶႃႈလူး၊ တင်းသိုၵ်းမၢၼ်ႈၼႆႉ တင်းႁုၼ်းသဵၼ်ႇ ယွၼ်ႉပိူဝ်ႈၶဝ်ပဵၼ် ဢဝ်ပိူင်သိုၵ်းဢုပ်ႉပိူင်ႇမိူင်းၼင်ႇၵၼ်ၼႃႇ ၶဝ်ၵေႃႈလႆႈပဵၼ်ၸႂ်လဵဝ်ၼႃႇ ပီႈၼွင်ႉၶဝ်ၼႃႇ။ ဢၼ်ပီႈၼွင်ႉၶဝ်ဝႃႈ ပေႃးၵႂႃႇတူၺ်းၼႂ်းတၢင်းႁၼ်ထိုင်ၼႂ်းၵမ်ႈၼမ်ၼႆႉ မၢၼ်ႈၼႆႉ ပၼ်ႁႅင်းၵမ်ႇပူးၶျႃး ယွၼ်ႉပိူဝ်ႈသင် မိူဝ်ႈသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းၼၼ်ႉ ဢၼ်မႃးလႄႇၼႂ်းမိူင်းႁူမ်ႈတုမ် တူၺ်းဢွၼ်တၢင်းပိူၼ်ႈၼႆႉ ပဵၼ်ႁုၼ်းသဵၼ်ႇၶႃႈၼႃႇ။ ဢၼ်ဝႃႈတေၵႂႃႇထူပ်းဢွင်ႇသၢၼ်းသူႉၵျီႇ မႃးဢုပ်ႇမၢၼ်ႈၼၼ်ႉၵေႃႈ မၼ်းပဵၼ်ႁုၼ်းသဵၼ်ႇၶႃႈ။ ၵူၺ်းၵႃႈ မၼ်းၵႂႃႇထူပ်းဢွင်ႇသၢၼ်းသူႉၵျီႇ မၢၼ်ႈပၼ်ထူပ်းၵေႃႈ မၼ်းၵေႃႈဢမ်ႇလႆႈထူပ်း မၼ်းၵေႃႈမိူဝ်းထူပ်းမိၼ်းဢွင်ႇလၢႆႇမႃးၶိုၼ်းၵူၺ်းၼႃႇ။ ယွၼ်ႉပိူဝ်ႈ ဢၼ်ၵေႃႈ ႁုၼ်းသဵၼ်ႇၵေႃႈဝႃႈ ဢဝ်ၸိူင်ႉၵမ်ႇပူးၶျႃးၵေႃႈဝႃႈၼႃႇ ႁဝ်းသၢမ်မိူင်းၼႆႉ လူဝ်ႇၽွမ်ႉၼႆႉ တေႃႇသူႈထႆးၼႆ ၶဝ်ဝႃႈ။ ဢဝ်မၢၼ်ႈၼႆႉ လၢဝ်းဢေႈ ၵမ်ႇပူးၶျႃးဢေႈ။ ၵူၺ်းၵႃႈ လၢဝ်းဢေႈ ထႆးၼႆႉ ၶဝ်ဢမ်ႇမီးပၼ်ႁႃသင်ၵၼ်လူး၊ ထႆးၼႆႉ ဢမ်ႇၸွႆႈလၢဝ်းၼမ်ၼႃႇၶႃႈလူး။ လၢဝ်းတႃႇတေမႃးႁဵတ်းပၼ်ႁႃတေႃႇထႆးၵေႃႈ တေဢမ်ႇပဵၼ်လႆႈ။ ၵူၺ်းၵႃႈ ႁုၼ်းသဵၼ်ႇၼႆႉ ထၢမ်ဝႃႈ ၸွင်ႇထႆးၸွႆႈၶဝ်ဢႃႈ၊ တႄႉတႄႉၼႆႉ ထႆးၼႆႉ ၸွႆႈၶဝ်ၼမ်ၼႃႇ ၵမ်ႇပူးၶျႃးၼႆႉၼႃႇ၊ ၸွႆႈႁဵတ်းပၼ်တၢင်းလူတ်ႉၾႆးၶဝ် ဢၼ်ထႆးၸွႆႈၶဝ်ၼႃႇ။ လုၵ်ႈလၢၼ်ၶဝ်မႃးႁဵၼ်းၼႂ်းမိူင်းထႆးၼႆႉ ပၼ်ႁဵၼ်းၾရီးၵူၺ်း ပၼ်ႁဵၼ်းလၢႆလၢႆၵူၺ်း ထႆးပၼ်ၶဝ်မႃးႁဵၼ်းၶႃႈၼႃႇ။ ဢမ်ႇၸႂ်ႈဝႃႈ ထႆးဢမ်ႇၸွႆႈၶဝ် လၢဝ်း ၵမ်ႇပူးၶျႃးၼႆႉ ထႆးၸွႆႈၶဝ်ၼႃႇ။ ၵူၺ်းၵႃႈဝႃႈ ၵူၼ်းလၢဝ်းၼၼ်ႉ ထၢမ်ဝႃႈ ၶဝ်ၸင်းၵူၼ်းထႆးႁႃႉၼႆ ၵူၼ်းမိူင်းၶဝ်မၢင်ၵေႃႉ ၶဝ်ၵေႃႈဢမ်ႇၸင်းၶႃႈ။ ၵူၺ်းၵႃႈဝႃႈ ၵၢၼ်ႁဵၼ်းၵၢၼ်သွၼ်ၶဝ် ၵမ်ႇပူးၶျႃးၼႆႉသမ်ႉ ၶဝ်ႁဵတ်းႁႂ်ႈၵူၼ်းမိူင်းၶဝ်ၼၼ်ႉ ၸင်းၵူၼ်းထႆးၶႃႈ။ ၵူၼ်းမိူင်းၵမ်ႇပူးၶျႃးၼႆႉ ႁႂ်ႈၸင်းၵူၼ်းထႆး ယွၼ်ႉပိူဝ်ႈသင်လႃႇၼႆ ပေႃးၵူၼ်းမိူင်းၸင်းၵူၼ်းထႆးၼႆ မၼ်းမီးပၼ်ႁႃၸွမ်းလႅၼ်လိၼ်မႃးၼႆ ၵူၼ်းမိူင်းၼႆႉ တေႁၵ်ႉႁုၼ်းသဵၼ်ႇၼႆႉ တေၸင်းထႆး၊ ပေႃးၸင်းထႆးၵေႃႈ ႁၵ်ႉႁုၼ်းသဵၼ်ႇ၊ ပေႃးႁၵ်ႉႁုၼ်းသဵၼ်ႇၵေႃႈ ဢႃႇၼႃႇႁုၼ်းသဵၼ်ႇၼၼ်ႉ မၼ်းၵိုမ်းၶႃႈ။ ပေႃးလိူၵ်ႈတင်ႈမႃးပုပ်ႉ ၵႂႃႇပၼ်ႁႅင်းႁုၼ်းသဵၼ်ႇၼႆႉ ယွၼ်ႉမႃး ႁုၼ်းသဵၼ်ႇၵေႃႈ မၼ်းလၢတ်ႈဝႃႈ ယွၼ်ႉပိူဝ်ႈမီးတပ်ႉသိုၵ်းႁဝ်းၼႆႉ ၵႅတ်ႇၶႄၸိုင်ႈမိူင်းလႄႈ ႁဝ်းယူႇလွတ်ႈမႃးလႆႈဢႃႈ။ ယွၼ်ႉပိူဝ်ႈႁဝ်းၼႆႉ တေႃႇသူႈသေလႄႈ လွတ်ႈမႃးလႆႈ တႂ်ႈၾရင်ႇသဵတ်ႈ လွတ်ႈမႃးတႂ်ႈဝႅတ်ႉၼၢမ်းဢႃႈ။ ႁုၼ်းသဵၼ်ႇၼႆႉ ၶဝ်ႁွင်ႉႁုၼ်းသဵၼ်ႇၼႆႉ ႁွင်ႉပေႃႈၶႃႈ၊ ၵူၼ်းၵမ်ႇပူးၶျႃးၶဝ်ၼႆႉၼႃႇ ၶဝ်ႁွင်ႉႁုၼ်းသဵၼ်ႇၼႆႉ ႁွင်ႉပေႃႈၶႃႈ။ ယွၼ်ႉပိူဝ်ႈၶဝ်သွၼ်မႃးၸိူင်ႉၼၼ်ၼႃႇ။ မိူၼ်ၸိူင်ႉၼင်ႇမၢၼ်ႈၼၼ်ႉၶႃႈၼႃႇ၊ မၢၼ်ႈၵေႃႈ ႁဵတ်းႁိုဝ်ၼႆ သွၼ်ႁႂ်ႈၸင်းၸၢဝ်းၶိူဝ်းတႆးတႄႉတႄႉ သွၼ်ႁႂ်ႈၸင်းယၢင်း ၸုမ်းလႂ်လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈ သွၼ်ႁႂ်ႈၵူၼ်းမိူင်းၸိူဝ်းၼၼ်ႉ ၸင်းၸၢဝ်းၶိူဝ်းၸိူဝ်းၼၼ်ႉတႄႉတႄႉၼႃႇ။ ပေႃးပီႈၼွင်ႉၶဝ်တူၺ်းၼႂ်းပိုၼ်းၸိူဝ်းၼၼ်ႉ တေလႆႈႁၼ်ဢေႃႈ။ တႆးၼႆႉၼႆႉ ၶဝ်တေႃႈတႄႉဝႆႉႁဝ်းၼႄပိုၼ်းဢိတ်းဢွတ်းၼႆၶႃႈ။ ႁဝ်းတိုၼ်းပဵၼ် ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းၼႆႉ တိုၵ်ႉယႂ်ႇယူႇၶႃႈၼေႃႈ။ ပီႈၸွမ်ၶႃႈ မႄႈထပ်ႉၽၢၵ်ႈထီႉသွင်ၼၼ်ႉ ပေႃးၵၢၼ်သိုၵ်းယဝ်ႉၶႃႈႁႃႉ။ ဢေႃႈၶႃႈ ဢၼ်ပဵၼ် ၸဝ်ႈသိုၵ်းလူင်ပုၼ်းသိၼ်ၼၼ်ႉလႄႈ မၼ်းၸဝ်ႈၵိုတ်းၵႂႃႇယဝ်ႉၶႃႈၼေႃႈ။ မႄႈထပ်ႉၵုင်ႇၼၼ်ႉၶႃႈၼႃႇ မၼ်းၸဝ်ႈလႆႈၵိုတ်းယဝ်ႉၶႃႈ။ ယွၼ်ႉပိူဝ်ႈၼႆ ပေႃး 60 ၼႆ ပေႃးဢႃႇယု 60 ၼႆ မၼ်းၵသဵၼ်ဢႃႇယုရႃႇၸၵၢၼ်ၼႃႇၼေႃႈ ထႆးၶဝ်ၼေႃႈ။ ၵသဵၼ်ဢႃႇယုရႃႇၸၵၢၼ်ၼႆႉ မၢႆထိုင်ဝႃႈ ၼႂ်းၸၼ်ႉၵၢၼ်တီႈႁဝ်းႁဵတ်းၵၢၼ်ၶုၼ်ၼၼ်ႉၶႃႈၼေႃႈ ၵၢၼ်ၶုၼ်ၶႃႈၼေႃႈ ၵၢၼ်ၶုၼ် မၼ်းတေလႆႈပေႃး ဝႃႈတေပဵၼ်ၽၢႆႇသိုၵ်းၵေႃႈယဝ်ႉၶႃႈၼေႃႈ ၽၢႆႇတမ်းရူတ်ႇၵေႃႈယဝ်ႉ ဢမ်ႇၸႂ်ႈဝႃႈႁဝ်းပဵၼ်ၸဝ်ႈ ႁဝ်းႁဵတ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ ပေႃး 60 ၼႆ မၼ်းၵသဵၼ်ဢႃႇယု ဢီႈၼႆၸိူင်ႉၼၼ်ၶႃႈၼေႃႈ။ 60 ၼႆ ပွင်ႇဝႃႈမၼ်းလူတ်း မၼ်းဝႃႈမၼ်းယဝ်ႉၸၼ်ႉၵၢၼ်တေႁဵတ်းမၼ်းၶႃႈၼေႃႈ။ ၵူၺ်းၵႃႈ ပေႃးဝႃႈမၼ်းတေမီးယူႇသွင်မဵဝ်းၶႃႈ ပီႈၼွင်ႉၶဝ် ပေႃးဝႃႈပဵၼ်ၽၢႆႇၵၢၼ်မိူင်းၼေႃႈ မိူၼ်ၸိူင်ႉၼင်ႇၽၢႆႇပႃႇတီႇၸိူဝ်းၼႆႉၶႃႈၼႃႇ ႁဵတ်းတေႃႇပေႃးတၢႆၶႃႈလႃႈ ၸိူဝ်းၼႆႉၶဝ်ဢမ်ႇမီးၵသဵၼ်ဢႃႇယုၼႃႇ။ ၵူၺ်းၵႃႈ ပေႃးပဵၼ်ၶႃႈရႃႇၸၵၢၼ်ၶဝ်ဝႃႈ ၶႃႈရႃႇၸၵၢၼ်ပရႃႉၸမ်ၼႆႉ ပိူၼ်ႈလႆႈႁွင်ႉၼေႃႈ မိူၼ်ၸိူင်ႉဝႃႈ ႁဵတ်းၵၢၼ်ၼႂ်းလုမ်းၼႂ်းၸႂ်ၼႆႉ ၵၢၼ်ၶုၼ်ၼႆႉ ၽၢႆႇတမ်းရူတ်ႇၼႆႉ ၽၢႆႇသိုၵ်းၼႆႉ ပေႃး 60 ၼႆႉ ၶဝ်တေႁႂ်ႈပေႃးၶႃႈၼႃႇ။ ပေႃး 60 ဝႃႈၼႆ ၶဝ်ၶိုၼ်းမႃးလဵၼ်ႈၵၢၼ်မိူင်း ပေႃးလဵၼ်ႈၵၢၼ်မိူင်းၼႆ ပေႃးၵူၼ်းမိူင်းလိူၵ်ႈၵေႃႈ ၶဝ်လႆႈၶိုၼ်းမႃး၊ ပေႃးၵူၼ်းမိူင်းဢမ်ႇလိူၵ်ႈၵေႃႈ ၶဝ်ၵေႃႈဢမ်ႇလႆႈၶိုၼ်းၼေႃႈ ၼႃႇ။ မၼ်းတေမီးၸိူင်ႉၼႆ။ ဝႃႈၵၢၼ်မိူင်းဢၼ်ၼၼ်ႉ ၸိူင်ႉပႃႇတီႇၵၢၼ်မိူင်းၶဝ်ၼႆႉ ယူႇတီႈၵူၼ်းမိူင်းလိူၵ်ႈၶႃႈ။ ပေႃးၵူၼ်းမိူင်းဢမ်ႇလိူၵ်ႈ ၶဝ်ဢမ်ႇလႆႈၶိုၼ်း၊ ပေႃးၵူၼ်းမိူင်းလိူၵ်ႈလႆႈ ၶဝ်လႆႈၶိုၼ်း ႁႂ်ႈႁဵတ်းတေႃႇပေႃးတၢႆပုၼ်ႉၼႃႇ ၼႃႇ။ ဢၼ်ၼႆႉၶႃႈ ယူႇၼႂ်းတႅင်ႈမၼ်း ၸဝ်ႈသိုၵ်းလူင်ပုၼ်းသိၼ်ၼၼ်ႉတႄႉ မၼ်းပဵၼ်မႄႈထပ်ႉၵုင်ႇၼၼ်ႉ မၼ်းၸဝ်ႈပူတ်းၵသဵၼ်ဢႃႇယုရႃႇၸၵၢၼ်ၶႃႈၼေႃႈ။ မၼ်းၸင်ႇဝႃႈ မၼ်းၸဝ်ႈထိုင်မႃး 60 ပုၼ်ႉၼႃႇၼေႃႈ၊ ဢႃႇယု 60 ၶႃႈၼေႃႈ။ ဢမ်ႇပေႃးၵႆႉႁၼ်လုင်းၸွမ်ဢွၵ်ႇမႃးလၢတ်ႈယဝ်ႉၼႆၶႃႈ။ ဢေႃႈၶႃႈ လုင်းၸွမ်ဢွၵ်ႇၵႆႉမႃးၶႃႈၼႃႇ။ တိုၵ်ႉမီး 2 ဝၼ်းၼႃႇၶႃႈ ယဝ်ႉတီႈၶႃႈမႃးၼႆၶႃႈ မႃးယူႇၶႃႈ မႃး ပိူၼ်ႈမႃးၵၢင်ၶမ်ႈၵေႃႈ မႃးၵၢင်ဝၼ်းၼေႃႈ ဢဝ်ၶၢဝ်းယၢမ်းတၼ်းဝႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၼွင်ႉၸၢဝ်းၶဝ်ၵျိူၵ်ႈၶႃႈၼေႃႈ လုၵ်ႈလုၵ်ႈလၢၼ်လၢၼ်ၼေႃႈ ၶဝ်ၵျိူၵ်ႈထွမ်ႇၼႆၵေႃႈ ယိၼ်းၸူမ်းၶႃႈၼႃႇ။ ဢၢႆႈပွၵ်ႉၸွင်ႇတေၸွႆႈၵမ်ႇပူးၶျႃးၶႃႈႁႃႉၼႆ မၼ်းယႃႇပေဝႃႈၵႂႃႇၸွႆႈၵမ်ႇပူးၶျႃးၶႃႈလႃႈ မိူဝ်ႈလဵဝ်ၼႆႉ မၼ်းတႃႇဢဝ်တူဝ်မၼ်းလွတ်ႈလႆႈ ၶၢၼ်ၸႂ်ၶႃႈ ဢၢႆႈပွၵ်ႉၼႆႉၶႃႈၼႃႇ။ မၼ်းၸၢင်ႈၵႂႃႇၸွႆႈၵမ်ႇပူးၶျႃးၶႃႈ။ ပေႃးမၼ်းၵႂႃႇၸွႆႈၵမ်ႇပူးၶျႃးပုပ်ႉၼႆ ထႆးတတ်းပႅတ်ႈၵၢၼ်ၵႃႉၵၢၼ်ၶၢႆတင်းမၼ်းၼၼ်ႉၵေႃႈ ထႆးဢဝ်ၶိူင်ႈၵွင်ႈၵၢင်ႇပၼ်ၸၢဝ်းၶိူဝ်းၸိူဝ်းၼႆႉ မၢင်ႉမၼ်းထႅင်ႈၼႆ မၼ်းတေၸဵပ်းၼမ်မိူဝ်ႈမီးၼွင်ႉလႅင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပႆႇၸၢင်ႈၸွႆႈၵမ်ႇပူးၶျႃးၶႃႈ မိူဝ်ႈလဵဝ်။ ပိူၼ်ႈဢဝ်တူဝ်မၼ်းလွတ်ႈၵေႃႈ ၵႄႈၼႃႇၶႃႈၼေႃႈ ဢၢႆႈပွၵ်ႉၼၼ်ႉၶႃႈၼႃႇ မီးၼွင်ႉလႅင်ၶႃႈၼေႃႈ။ ဢတၢၼ်ႇပျွၵ်ႉၼႆႉတႄႉၼႆၶႃႈဝႃႈ ဢေႃႈ သဵင်ႁၢႆၼႆၶႃႈ ပီႈၼွင်ႉၶဝ်ဝႃႈ ယူႇတီႈ မၼ်းယူႇတီႈမိုဝ်းထိုဝ်ပီႈၼွင်ႉၶဝ်ၶႃႈယဝ်ႉၼႃႇ။ ၶႃႈလႆႈတင်းၶႃႈၼႆႉၶႃႈ ၶႃႈတူၺ်းၼႂ်းႁႅင်းၼႅတ်ႉၵေႃႈ သမ်ႉတိုၵ်ႉလီယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ဝၼ်းမိူဝ်ႈၼႆႉၵေႃႈ မႃးလၢတ်ႈၵေႃႈ ယၢဝ်းၶၢဝ်းၵေႃႈႁိုင်ၼႆ တေယွၼ်းၵႃႈတီႈၼႆႈသေ ယွၼ်းလႆႈတူင်ႉတၵ်ႉမႂ်ႇသုင် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၼႆႉၵေႃႈ တေၸမ်ၶၢဝ်းယၢမ်းႁူဝ်ၶမ်ႈမႃးလွႆးလွႆးၶႃႈၼေႃႈ။ ၶႃႈယဝ်ႉဝႃႈ ပီႈၸွမ်ၵႂႃႇတူၺ်း ပိူၼ်ႈတိုၵ်းၵၼ်ၼႆၵႃႈၼႆၶႃႈၼေႃႈ။ ဢမ်ႇလႆႈၵႂႃႇတူၺ်းၶႃႈ တူၺ်းၼႂ်းမိုဝ်းထိုဝ်ၶႃႈၼႃႇ။ ၽၢႆႇလႂ်တၢႆၶႃႈ မိူဝ်ႈၼႆႉၼႆၶႃႈ။ ယိၼ်းလီယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်တၢႆၼၼ်ႉတႄႉၵေႃႈ ၽၢႆႇထႆးၵေႃႈ ယိၼ်းဝႃႈတၢႆယူႇၼေႃႈ။ ပီႈၼွင်ႉၶဝ် တႅမ်ႈသူင်ႇမႃးမိူဝ်ႈၵႆႈၼႆႉဝႃႈ မိူဝ်ႈၶႃႈတူၺ်းတႄႉ မၼ်းတိုၵ်ႉတၢႆၵေႃႉ မိူဝ်ႈၶႃႈတူၺ်းတႄႉ တၢႆတီႈသႃႇၵႅဝ်ႈၼႆႉၵေႃႉၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ်တူၺ်းၶၢဝ်ႇလၢႆလၢႆၶျွင်ႈၼႆႉ လၢတ်ႈဝႃႈ တင်းမူတ်းတင်းသဵင်ႈ သိုၵ်းထႆးတၢႆၵႂႃႇၵဝ်ႈၵေႃႉၼႆၶႃႈဝႃႈၼေႃႈ။ ၵမ်ႇပူးၶျႃးတႄႉ ၶဝ်ပႆႇလၢတ်ႈၶႃႈဝႃႈ ၶဝ်တၢႆၵႂႃႇၶႃႈၼႃႇ။ ပေႃးမႃးတူၺ်း ၶႃႈတူၺ်းၶၢဝ်ႇၽၢႆႇမၢၼ်ႈမိူဝ်ႈၵႆႈတႄႉ ၶဝ်တၢႆဝႃႈ ၵမ်ႇပူးၶျႃးၼႆႉ တၢႆ 60 ၵေႃႉၶႃႈဝႃႈၼေႃႈ။ ဢၼ်ၶၢဝ်ႇၽၢႆႇမၢၼ်ႈၶဝ်ဝႃႈၼေႃႈ။ မၢၼ်ႈၵေႃႈ မၼ်းၵေႃႈဢဝ်တီႈၶၢဝ်ႇတီႈႁုၼ်းသဵၼ်ႇၶဝ်လၢတ်ႈၵၼ်ၼႃႇ၊ ႁုၼ်းသဵၼ်ႇၶဝ်ဢမ်ႇလၢတ်ႈမၢၼ်ႈၶဝ်လူးၼေႃႈ။ ၵမ်ႈပူၼ်ႉၼႆႉ တၢႆၵႂႃႇ 3000 ၶဝ်ဝႃႈ ၶဝ်တၢႆ 150 ဝႆႉၶႃႈလူး။ ၸင်ႇဝႃႈၸိူင်ႉၼၼ် ၶဝ်ၼႆႉ မၼ်းၶဝ်ဢမ်ႇလၢတ်ႈမၢၼ်ႈၼႃႇၶႃႈၼေႃႈ။ ၸွၵ်ႉပေႃးၵီႈၼႆၶႃႈဝႃႈ ဢၼ်ၼၼ်ႉတႄႉ ယူႇတီႈဢွၵ်းဢေႃမႄႈမႂ်း ပေႃႈမႄႈမႂ်း သွၼ်မႃးၵႃႈၼၼ်ႉ ၼၼ်ႉတႄႉၼႃႇ ၵႂၢမ်းလႃႇမၼ်းၼၼ်ႉၼႃႇ။ ပၼ်ႁႅင်းယူႇၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼႃႇ ပၼ်ႁႅင်းယူႇၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ၶမ်ႈၸူမ်းပႂ်ႉထွမ်ႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် တီႈၵျိူၵ်ႈထွမ်ႇ တီႈၵျိူၵ်ႈပၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ လၢတ်ႈမႃးၵေႃႈ ယၢဝ်းၶၢဝ်းၵေႃႈၼႆ ယွၼ်းၵိုတ်းလီတီႈၼႆႈသေ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ဢၼ်ပီႈၼွင်ႉၶဝ်တႅမ်ႈတၢင်ႇမႃးလႄႈ ဢမ်ႇပႆႇတၼ်းလႆႈဢၢၼ်ႇပႃး ၸိူင်ႉၼၼ်ၵေႃႈ ယွမ်းၼွမ်းၶႃႈၼေႃႈ။ ဢၼ်လႆႈ